သႃႇသၼႃႇ ပုတ်ႉထၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 11 ၶမ်ႈ၊ ၽၢႆႇမိူင်း လိူၼ် 7 လွင်ႈ 11 ၶမ်ႈ ၽၢႆႇတႆးလူင်။ ပီၶရိတ်ႉ ဝၼ်းထီႉ 21 လိူၼ်ၸုၼ်ႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ ၶၢဝ်းတၢင်း 11 ဝၼ်း။ ၼႂ်းဝၢၼ်ႈတႅၼ်ႈ ဝတ်ႉၽြႃးထၢတ်ႈၸွမ်ၼၢၵ်ႈ၊ ဝၢၼ်ႈတႅၼ်ႈ ဝၢၼ်ႈလူမ်း ဢိူင်ႇမိူင်းလမ်း မိူင်းၵဵင်းတုင်၊ ပဵၼ်ၶၢဝ်းယၢမ်း 11 ဝၼ်း။ ၼင်ႇၼႆၸဝ်ႈၼႆႉ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶၢဝ်းယၢမ်း တွၼ်ႈၵၢၼ်ၵမ်းလိုၼ်းသုတ်း တီႈဢၼ်ႁဝ်းတေလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၼႂ်းၶၢဝ်းယၢမ်း 4 မူင်းၵၢင်ၼႂ်ၸဝ်ႉ တေႃႇထိုင် 6 မူင်း ၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈသပ်းလႅင်း လၢႆးဝႆႉဝၢင်းၸႂ် သပ်းလႅင်းလၢႆးၸၢင်ႈတိုဝ်းၵမ် ၵၢၼ်ဝိပတ်ႉသၼႃႇ တႃႇတေႁဵတ်းၵိူတ်ႇၺၢၼ်ႇပိင်ႇၺႃႇ ႁႂ်ႈၶၼ်မႃးယဝ်ႉၼၼ်ႉလႄႈ မၼ်းတေၶုတ်းႁၢၵ်ႈႁူဝ်ၵႄႇၵိလေႇသႃႇ ၼၼ်ႉလႄႈ မၼ်းတေၽႃႇသပ်းတတ်းပႅတ်ႈ ၵွင်ၵိလေႇသႃႇ 1500 ၼႆႉ။ ၼၼ်ႉၵေႃႈပဵၼ်ၶိူင်ႈလၢၵ်ႈၼၢၵ်ႈ တီႈဢၼ်ႁဝ်းတေလႆႈၽိုၵ်းဝႆႉ။ ထိုင်ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းတေလႆႈတွင်းၵိုမ်း သႂ်ႇဢူၵ်းသႂ်ႇၸႂ် တေလႆႈပဵၼ် တေပဵၼ်တီႈဢၼ်ပိုင်ႈဢိင်ႁဝ်းလႆႈ ၼႂ်းဢၼႃႇၵၢတ်ႈတၢင်းၼႃႈ တီႈဢၼ်ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆလႄႈ ၵွပ်ႈပိူဝ်ႈၼၼ် ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ၊ ယဝ်ႉၵေႃႈ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၢၵ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁႂ်ႈဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁႂ်ႈဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁႂ်ႈဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁႂ်ႈဝူၼ်ႉဝႃႈတၢႆ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈတႄႉၼႆၵေႃႈ ပဵၼ်လူႉ၊ တီႈတႄႉၵေႃႈ လုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ။ ၵိူတ်ႇလႄႈတၢႆ ပဵၼ်လႄႈလူႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမေႃဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်းဢၼ်ဝႃႈၼၼ်ႉ ပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ ဢမ်ႇၶႂ်ႈၽၢတ်ႇၵေႃႈတေလႆႈၽၢတ်ႇ ဢမ်ႇၽၢတ်ႇလိပ်းၵေႃႈ ႁူႉထိုင်တေလႆႈၽၢတ်ႇတၢႆမၼ်ႈမၼ်ႈ။ ၵွပ်ႈပိူဝ်ႈၼၼ်ၼႆ လႆႈႁဵတ်းႁႂ်ႈဝေႇၼေႇယသတ်ႉတဝႃႇၼႆႉ မီးလွင်ႈတၢင်းၶေႃးၶူမ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ လႆႈႁွင်ႉလႆႈႁႆႈ လႆႈမီးၼမ်ႉႁူၼမ်ႉတႃ လႆႈမီးလွင်ႈတၢင်းတုၵ်ႉၶ ယၢပ်ႇၶၼ်ၸႂ် ၼႆႉပိူၼ်ႈႁွင်ႉပဵၼ်တုၵ်ႉၶ။ ပဵၼ်ၸိူင်ႉၼႆယဝ်ႉၵေႃႈ ပဵၼ်ၸိူင်ႉၼႆထႅင်ႈ ဢၼ်ၼပ်ႉၶပ်ႉဢမ်ႇလႆႈ တေလႆႈၵိူတ်ႇထဝ်ႈပဵၼ်တၢႆယူႇ ဢမ်ႇယဝ်ႉဢမ်ႇတူဝ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ လွင်ႈတၢင်းဢၼ်တီႈႁဝ်းလႆႈၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ် ပဵၼ်တၢႆ တၢႆ ဢၼ်ဝႃႈၼၼ်ႉ တေလႆႈဝႃႈမၼ်းပဵၼ်ၵွင်တုၵ်ႉၶလူင် ၼႂ်းသင်ႇသရႃႇ ၸိုင်တီႈႁွင်ႉဝႃႈပဵၼ်မေႃးၶၼၼ်ႉၼႃႇ။ မေႃးၶလူင်သီႇမႄႈ ဝႃႈၼၼ်ႉ ၼႆႉႁဝ်းဝဵၼ်ႈလဵၼ်ႈလႄႇယူႇ ဢမ်ႇထိုင်ၾင်ႇ ဢမ်ႇထိုင်ၵုၼ်ႁီႈပွၵ်ႈၼႆႉ ၵုင်ႇၵႃႈမုင်ႈတူၺ်းၸိူင်ႉၼၼ် မၢင်ပွၵ်ႈၵေႃႈ ယင်းပႆႇထိုင် ယင်းပႆႇႁူႉၸၵ်းၵွၼ်ႇၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ သတ်ႉတဝႃႇတင်းမူတ်းတင်းသဵင်ႈဢိူၺ်းၼႆႉ သင်ဝႃႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၶတ်းၸႂ်လႄႈ ဢွၼ်တူၺ်းၵၼ်ၵႂႃႇလႄႈ ထုၵ်ႇတီႈတူၺ်းၵေႃႈတူၺ်းၵႂႃႇလႄႈ ထုၵ်ႇတီႈၽၢႆးၵေႃႈၽၢႆးၵႂႃႇ ထုၵ်ႇတီႈၶတ်းၸႂ် ႁႂ်ႈမၼ်းပေႃးၸွတ်ႇထိုင်တီႈၾင်ႇ ၼႂ်းသီႇၾင်ႇၼႆႉ ႁဝ်းပေႃးတေပူၼ်ႉလႆႈ မႄႈၼမ်ႉမေႃးၶလူင် သီႇမႄႈၼႆႉၼႆၵေႃႈ ဢဝ်တင်ႈတႄႇၵႃႇမေႃးၶ ၼိုင်ႈလႄႈသင်၊ သွင် ၽမေႃးၶ သွင်လႄႈသင်၊ သၢမ် ဝိမေႃးၶသၢမ်၊ သီႇ ဢဝိၸႃႇမေႃးၶ။ သင်ဝႃႈၽူၼ်ႉ ၶၢမ်ႈပူၼ်ႉၵႂႃႇၼႂ်းၾင်ႇပုၼ်ႉယဝ်ႉၼႆၶိုၼ်း မၼ်းတေဢမ်ႇပွၵ်ႈၶိုၼ်းမႃး တုၵ်ႉၶၶၢၼ်ၸႂ်ယၢပ်ႇၽိုတ်ႇ တီႈၵႄႇသုတ်းမၼ်းၼႆၵေႃႈ ႁွင်ႉဝႃႈ တုၵ်ႉၵတိပုင်ႇ ဢၼ်ဝႃႈၼၼ်ႉ တိုၼ်းတေဢမ်ႇလႆႈမႃးတႄႇပတိသၼ်ႇထီႇထႅင်ႈပွၵ်ႈသွင်ယဝ်ႉၼႆ တေပဵၼ်ၵေႃႉဢၼ်ၵႂႃႇတၢင်းၼႃႈပိူင်လဵဝ် တိုၼ်းတေဢမ်ႇပွၵ်ႈၶိုၼ်းတၢင်းလင် မၢၼ်ႇမၢၼ်ႇယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်ဝိပသ်သၼႃႇၼႆႉၼႆႉ မၼ်းပဵၼ်ၵၢၼ်တီႈဢၼ်တေႁဵတ်းႁႂ်ႈႁဝ်း ဢွၵ်ႇပူၼ်ႉမူၼ်ႉလွတ်ႈ ႁဵတ်းႁႂ်ႈၵိလေႇသႃႇၼၼ်ႉ တူၵ်းပုတ်းၶၢတ်ႇသဵင်ႈၵႂႃႇလႆႈၼၼ်ႉလႄႈ ၸင်ႇဝႃႈ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ဢၼ်ဝႃႈၼၼ်ႉ ဢထိပ်ႉပႄႇၶွင်ဢၼတ်ႉတၼၼ်ႉ ၵႂၢမ်းမၢႆဢထိပ်ႉပႄႇ ၶွင်ဢၼတ်ႉတၼၼ်ႉ ပွင်ႇဝႃႈ ႁႂ်ႈႁဝ်းၽႃႇဝၢင်းပႅတ်ႈမူတ်းမူတ်းသဵင်ႈသဵင်ႈလႄႈၼႆ ယႃႇပေၵုမ်ႇၵႃႈၸႂ်တိတ်း ၸႂ်ၸပ်းၸႂ်ပႅၼ်ႇယူႇလႄႈ ယႃႇပေမီးလွင်ႈတၢင်းယိုတ်းယပ်းၵပ်းမၼ်းဝႆႉလႄႈ ၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇမႃးၼႂ်းသင်ႇသႃႇရႃႇလုၵ်ႈ ၶၢၼ်ၸႂ်လူင်ၼႆႉၼႆႉ ႁႂ်ႈပွႆႇၽႃႇဝၢင်းပႅတ်ႈလႄႈလႄႈ ပေႃးၶႂ်ႈၵတ်းယဵၼ်ၵေႃႈ မိူၼ်ၼင်ႇႁဝ်းဝႅၵ်ႇၶွင်ႁဝ်းဝႆႉၼၼ်ႉ ဝႅၵ်ႇၶူဝ်းဝႅၵ်ႇၶွင်ဝႆႉၼႆလႄႈ ဝႅၵ်ႇဝႆႉၼိူဝ်ဝႃႇႁဝ်းၼႆလႄႈ ပႆလဵၼ်ႈလႄႇၵႂႃႇ ၼႂ်းဢေႃးၶႃႉလူင်ယူႇၼႆႉ ပေႃးၶႂ်ႈဝဝ်တူဝ်ဝဝ်ၸႂ် ဢၼ်ႁဝ်းလႆႈဝႅၵ်ႇဝႆႉၼၼ်ႉၼႆၵေႃႈ ဝၢင်းလူင်းႁႂ်ႈလႄႈ ပေႃးၶႂ်ႈၵတ်းယဵၼ် ဢၼ်ဝႃႈၼၼ်ႉ ၼႆႉ ၽြႃးပဵၼ်ၸဝ်ႈၶဝ် တႅၵ်ႈၼိူင်းမိူၼ်ၼင်ႇ ၵွင်ၼၵ်းလူင် တီႈဢၼ်ႁဝ်းလႆႈဝႅၵ်ႇဝႆႉဝႃႈ မုင်ႈမွင်းၼင်ႇႁိုဝ်လႄႈ တေၽႃႇဝၢင်း ၼင်ႇႁိုဝ်လႄႈ ပေႃးတေလႆႈဝၢင်းလူင်းၼႆၼေႃႈ ၼႆၼႃႇ တေလႆႈလႄႈ ပၸ်ႉၸေႇၵၶဝ်ၸဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၼႆလႄႈ ဢၼ်ပိူၼ်ႈ ပေႃးပွင်ႇၵႂၢမ်းႁဝ်း တေႁွင်ႉဝႃႈတၢႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ ပေႃးဢမ်ႇပႆႇတၢႆတိူဝ်းၼႆၵေႃႈ တိုၼ်းတေလႆႈဝႅၵ်ႇဢဝ် ၵွင်ၼၵ်းလူင်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၵွင်ၼၵ်းလူင် တီႈဢၼ်ၵဝ်ဝႅၵ်ႇမိူဝ်းမႃးၼႂ်းသင်ႇသႃႇရႃႇ ဝူတ်ႈတုၵ်ႉၶၶၢၼ်ၸႂ် ဢၼ်ၼပ်ႉၶပ်ႉဢမ်ႇလႆႈၼႆႉၼႆႉ ၵမ်းၼႆႉၵဝ်လႆႈဝၢင်းပႅတ်ႈယဝ်ႉ တေဢမ်ႇလႆႈဝႅၵ်ႇထႅင်ႈပွၵ်ႈသွင်ယဝ်ႉ။ ႁိူၼ်းတီႈဢၼ်မိူဝ်းၵေႃႇ မိူဝ်းသၢင်ႈ ႁဵတ်းဝႆႉယူႇၼၼ်ႉၼႆၵေႃႈ တေလႆႈယႃႉပႅတ်ႈယဝ်ႉ တေလႆႈၵွႆပႅတ်ႈယဝ်ႉ။ တေဢမ်ႇႁဵတ်းႁႂ်ႈၵဝ်ၼၼ်ႉ မီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇသင်ယဝ်ႉၼႆ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢရိယႃႇၶဝ်ၸဝ်ႈ ၸဝ်ႈရႁၼ်းတႃႇပၸ်ႉၸေႇၵပုတ်ႉထၶဝ်ၸဝ်ႈၼၼ်ႉ ပေႃးတေဝႃႈၵႂၢမ်းႁဝ်းသိုဝ်ႈၵေႃႈ တိုၼ်းဢမ်ႇၵူဝ်တၢႆၼၼ်ႉၼႃႇ၊ တိုၼ်းမုင်ႈမွင်းၶႂ်ႈမၼ်းတၢႆဝႆးဝႆးဢႃႈ။ ၵူၺ်းၵႃႈ မၼ်းဢမ်ႇၸၢင်ႈႁဵတ်းႁိုဝ်လႄႈ ၵၵ်းၵၢၼ်တေလႆႈၸႂ်ႉဝေႃးတယႃးၵႂႃႇ ၵၵ်းၵၢၼ်တေလႆႈပဵၼ်ၵိရိယႃႇၵႂႃႇ ၵွပ်ႈပိူဝ်ႈပႆႇထိုင်ဢႃႇယုဢသၢၵ်ႈသုတ်းတိူဝ်ႈၼႆလႄႈ ၵၵ်းၵၢၼ်တေလႆႈဝႅၵ်ႇၵႂႃႇတေႃႇထိုင်ပေႃး ထိုင်တီႈသုတ်းသဵင်ႈၵႂႃႇၼၼ်ႉၵေႃႈ ပဵၼ်ဢၼ်ႁူမ်ၸူမ်းလီၼႆႉ။ ပေႃးၵူၼ်းထမ်ႇမတႃႇၼႆႉ မၼ်းၸႂ်ႈၸိူင်ႉၼၼ် ၼေႃႈ သမ်ႉၵူဝ်တၢႆၼႃႇ။ ဢၼ်ၵူၼ်းထမ်ႇမတႃႇၼႆႉ ႁွင်ႉဢႃႇသႃႇၼီႇၼႆႉ တိုၼ်းဢမ်ႇၵူဝ်တၢႆ။ ပေႃးတၢႆၵေႃႈ ၸဵဝ်းတၢႆၵေႃႈ ၸဵဝ်းပူၼ်ႉၼႃႇ ဢမ်ႇလႆႈမႃးတႄႇပတိသၼ်ႇထေႇထႅင်ႈ။ မၢင်ၵေႃႉၼႆႉ မၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ်ယူႇ ဢမ်ႇလီၵိၼ်ဝၢၼ် ၶႂ်ႈတၢႆဝႆးဝႆး ပေႃးတၢႆမိူဝ်ႈၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းၵေႃႈ ပိူဝ်ႈမၼ်းၶၢမ်ႇလႆႈၼႆၵေႃႈ မၼ်းၶႂ်ႈလဝ်ႈလွၵ်ႈၶၢပ်ႈမႂ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈ ဢရိယႃႇၶဝ်ၸဝ်ႈ ၸဝ်ႈရႁၼ်းတႃႇ ၸဝ်ႈပၸ်ႉၸေႇၵပုတ်ႉထ ပုတ်ႉထၶမ်းၽြႃးပဵၼ်ၸဝ်ႈၶဝ်ၼၼ်ႉ ပေႃးတၢႆယဝ်ႉ မၼ်းၵိူတ်ႇယဝ်ႉၼႃႇ။ ၸဝ်ႈရႁၼ်းတႃႇ တၢႆယဝ်ႉ မၼ်းၵိူတ်ႇယဝ်ႉလူး ၵႂႃႇယူႇတီႈမိူင်းၼိပ်ႉပၢၼ်ႇ။ ပၸ်ႉၸေႇၵပုတ်ႉထၶဝ်ၵေႃႈ မိူၼ်ၼၼ်၊ ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်။ ၵူၺ်းၵႃႈ ဢရိယႃႇၶဝ်ၼၼ်ႉ ဢဝ်တင်ႈတႄႇၸၼ်ႉသေႃးတႃႇပၼ်ႇၶိုၼ်ႈၵႂႃႇၼၼ်ႉ ပေႃးတၢႆယဝ်ႉ တုၵ်ႉၵတိပုင်ႇဢၼ်ဝႃႈၼၼ်ႉ တိုၼ်းတေဢမ်ႇမႃးတႄႇပတိသၼ်ႇထေႇထႅင်ႈယဝ်ႉ ဢပႄႇသီႇၽုမ်ႇမိဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၸင်ႇလႆႈႁွင်ႉဝႃႈ ဢရိယႃႇ ၵေႃႉဢၼ်ၵႂႃႇတၢင်းၼႃႈလႄႈ ဢမ်ႇပွၵ်ႈႁူၼ်ပွၵ်ႈၶိုၼ်းတၢင်းလင် ၶိုၼ်ႈလမ်လပ်းတၢမ်ၵၼ်ၵႂႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ တၢႆထႅင်ႈၸဵတ်းပွၵ်ႈ ၵေႃႈဢဝ်ၼိပ်ႉပၢၼ်ႇ။ သတၵႃႇမိမၵ်ႉ သတၵႃႇမိၽူဝ်ႇၼၼ်ႉၼႆႉၵေႃႈ တၢႆထႅင်ႈသၢမ်ၸၢတ်ႈ ဢဝ်ၼိပ်ႉပၢၼ်ႇ။ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇၼၼ်ႉ တၢႆထႅင်ႈၸၢတ်ႈလဵဝ်ၵေႃႈ ဢဝ်ၼိပ်ႉပၢၼ်ႇ။ ၸဝ်ႈရႁၼ်းတႃႇၼႆႉ တိုၼ်းဢမ်ႇတၢႆဢဝ်ဢႃႈ။ မၼ်းပဵၼ်ၵိရိယႃႇမၼ်းလွၵ်းလၢႆးၵူၺ်း တီႈဢၼ်တေလႆႈပဵၼ်ဝိပၢၵ်ႇ တေလႆႈဝႅၵ်ႇၶၼ်ႇထႃႇ ၼႂ်းၸူဝ်ႈဢသၢၵ်ႈ ၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ ပေႃးတၢႆယဝ်ႉၵေႃႈ ၶိုၼ်ႈၵႂႃႇၼိပ်ႉပၢၼ်ႇၵမ်းလဵဝ်ဢႃႈ။ ဢမ်ႇလႆႈၵႂႃႇတႄႇပတိသၼ်ႇထေႇ တီႈၼႂ်းမိူင်းၽီမိူင်းသၢင် တီႈမိူင်းၶူင်းၵၢင် ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ 31 ၶူင်းၼႆႉ တိုၼ်းတေဢမ်ႇလႆႈတႄႇ ၵႂႃႇၼိပ်ႉပၢၼ်ႇၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ ၸဝ်ႈရႁၼ်းတႃႇၼႆႉ လႆႈၸႂ်ဢမ်ႇတၢႆၼႆႉ။ ၵွပ်ႈပိူဝ်ႈၼၼ်ၼႆ ပဵၼ်ႁိုဝ်ၵေႃႈယဝ်ႉယဝ်ႉ တီႈၼမ်သုတ်းလႄႈ တီႈၵဵတ်ႇသုတ်းသင်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈႁဝ်းၽိုၵ်းၽွမ်ႉဝႆႉ တႃႇတေၵႂႃႇတၢင်းၼႃႈ တႃႇတေထွတ်ႇဢႃႇယုဢသၢၵ်ႈသၢႆၸႂ် တႃႇတေပဵၼ်ၵမ်းလိုၼ်းသုတ်းတၢင်းၼႃႈၼၼ်ႉၼႆၵေႃႈ တေလႆႈမေႃဝႆႉဝၢင်းၸႂ်ၼႆလႄႈ ယွၼ်ႉပိူဝ်ႈၼၼ်ၼႆလႄႈ ၼင်ႇႁိုဝ်မၼ်းပေႃးတေၸိမ်းၶဝ်ႈထိုင်ဢူၵ်းထိုင်ၸႂ် မၼ်းပေႃးတိုၼ်းတေလႆႈမၼ်ႈၵိုမ်းဝႆႉၼၼ်ႉလႄႈ မီးၸိူဝ်ႉမီးၽၼ်းဝႆႉၼၼ်ႉလႄႈ ၼင်ႇႁိုဝ်လႄႈ တၢင်းၵႂႃႇႁဝ်းၼႆႉ မၼ်းတေဢမ်ႇၵႂႃႇတၢင်းတႂ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈဢွၼ်ၵၼ်မႃးၼင်ႈတြႃး မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၵေႃႈ ယႃႇပေပၢႆႈလႄႈ ယႃႇပေၵူဝ်လႄႈ ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ႁႂ်ႈတိုၼ်ႇသေႇသေႇလႄႈ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇတိုၼ်ႇႁဵတ်းၵၢၼ်မၼ်းလႄႈ ၼႆၵေႃႈ ပိူဝ်ႈသင်ၼႆ မၼ်းလူဝ်ႇလႆႈၽွမ်ႉဝႆႉၼႃႇ။ မိူၼ်ႁဝ်းပဵၼ်ၵူၼ်းသိုၵ်းၼၼ်ႉၼႆၵေႃႈ ႁဝ်းလူဝ်ႇလႆႈၽိုၵ်းဝႆႉလီလီဢႃႈ။ ႁဝ်းပဵၼ်သိုၵ်းႁဝ်းၵေႃႈ သိုၵ်းသႃႇသၼႃႇၼၼ်ႉၼေႃႈ ၽိုၵ်းယိင်း ၽိုၵ်းလပ်ႉမိတ်ႈဝႆႉ ၽၢႆႇၽၢႆႇ ၽိုၵ်းလဵၼ်း ၽိုၵ်းလၢႆးဝႆႉလီလီ ပေႃးမၼ်းမႃးၼႆ မၼ်းတေလႆႈမီးၶိူင်ႈတႃႇတေတေႃႇသူႈၵပ်းမၼ်းလႆႈ တႃႇတေမေႃဝႆႉဝၢင်းၸႂ်လႆႈ။ ပေႃးဢမ်ႇၽိုၵ်းဝႆႉလႃႈလႃႈလုမ်းလုမ်းၼႆ ပေႃးမၼ်းမႃးၵမ်းလဵဝ်ၼႆ မႃးဝၵ်ႉတဝ်ႉႁႃယင်းၵေႃႈဢမ်ႇလႆႈဢႃႈ မၼ်းမီးလၢႆးၽိုၵ်းမၼ်းလူး ၵတ်ႉၵႃႈတေလႆႈတၢႆၵႂႃႇ လွၵ်ႇလွၵ်ႇလၢႆလၢႆ သုမ်းလွၵ်ႇသုမ်းလၢႆ တၢႆယဝ်ႉသမ်ႉတေဢမ်ႇတၢႆ တၢင်းၵႂႃႇၼႆႉ သမ်ႉတေဢမ်ႇၵႂႃႇလီထႅင်ႈဢႃႈ။ ပေႃးမၼ်းလိူၵ်ႈၵိူတ်ႇလႆႈတႄႉၵေႃႈလီ မၼ်းလိူၵ်ႈလႆႈဢႃႈ။ ပေႃးတၢႆယဝ်ႉၼႆ သမ်ႉၸူၼ်းၵၼ်လူင်းတၢင်းတႂ်ႈယူႇတိၵ်းတိၵ်းၼၼ်ႉၼႃႇ ဢၼ်ၼၼ်ႉၼႃႇ လီၵူဝ်ၼႃႇ။ ၵွပ်ႈပိူဝ်ႈဝႃႈ ၵိူတ်ႇမိူင်းၼွၼ်းႁဝ်းၼႆႉ မၼ်းသမ်ႉပဵၼ်တၢင်းတႂ်ႈဢႃႈ မၼ်းပဵၼ်မိူင်းဢပႄႇသီႇၽုမ်ႇမိ မၼ်းပဵၼ်မိူင်းၵိူတ်ႇမိူင်းၼွၼ်း မိူင်းယူႇမိူင်းသဝ်းႁဝ်းၼၼ်ႉၼၼ်ႉ မၼ်းပႄႉလီၵူဝ်ၼႃႇ။ တႄႇဝႃႈ ပေႃးႁဝ်းဢမ်ႇမႃးၽိုၵ်း ႁတ်းႁတ်းႁၢၼ်ႁၢၼ် ဢမ်ႇၽိုၵ်းယိူၼ်ႉတူၺ်းၸဵပ်းလီလီ ဢမ်ႇႁၼ်ယွမ်းႁပ်ႉလႆႈၼႆၸိုင် ပေႃးမၼ်းၸဝ်ႈမၼ်းမႃးတႄႉၼႆၼႆႉ ႁဝ်းဢမ်ႇၽွမ်ႉတႃႇတေယွမ်းႁပ်ႉလႆႈၼႆၸိုင် ၵတ်ႉၵႃႈတေလႆႈယွမ်းၼႆ လူင်းၵႂႃႇ ၵွပ်ႈပိူဝ်ႈသင်ၼႆ မဵဝ်းဢၼ်မိူဝ်ႈမၼ်းတေၵႂႃႇၼႆႉ ဢၼ်လူင်းၼႆႉ မၼ်းတိုၼ်းငၢႆႈယူႇ၊ မဵဝ်းဢၼ်ၶိုၼ်ႈၼႆႉ မၼ်းယၢပ်ႇ။ မိူဝ်ႈမၼ်းပဵၼ်ဝေႇတၼႃႇ ၶိုၼ်ႈမႃးထိုင်တူဝ်ထိုင်ၸႂ်ၼၼ်ႉ ၸႂ်ဢၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ မၼ်းၽုတ်းဢွၵ်ႇမႃးတီႈလႂ်ၵေႃႈဢမ်ႇႁူႉ။ ၸႂ်ဢၵုသူဝ်ႇၼႆႉ မၼ်းၽုတ်းဢွၵ်ႇမႃးတီႈလႂ်ၵေႃႈဢမ်ႇႁူႉ။ ဢၼ်လႂ်တီႈဢၼ်ႁဝ်းလႆႈႁဵတ်းၽိတ်းႁဵတ်းၽိတ်းႁွတ်ႈဝႆႉၼႆတႄႉၵေႃႈ ၽုတ်းဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉ။ တၢင်းလီတီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ မၼ်းပေႃးမိုတ်ႈတၼ်ၵႂႃႇသေ ၶုၵ်းၸႂ်လႆႈၸိူင်ႉၵေႃႈ ဢမ်ႇပေႃးၵိူတ်ႇၶိုၼ်ႈပဵၼ်မႃးလႆႈ။ ပေႃးမၼ်းမႃးႁဵတ်းၵၢၼ်တြႃး မႃးၽိုၵ်းတူၺ်းၸဵပ်းတုၵ်ႉၶၼႆၸိုင် မၼ်းၸၢင်ႈပဵၼ်ၸိူင်ႉၼၼ်ဝႃႈ။ ၸင်ႇဝႃႈ ပေႃးႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၸႂ်တိတ်းႁိူၼ်းၼႆသင် ၸႂ်တိတ်းသူၼ်တိတ်းႁႆႈတိတ်းၼႃးၼႆသင် ၸႂ်တိတ်းလုၵ်ႈတိတ်းလၢင်းၼႆသင် ၸိူဝ်းၼႆႉ ၸႂ်တိတ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်းသင် ၸိူဝ်းၼႆႉ ပေႃးထိုင်မိူဝ်ႈတၢႆမႃးၼႆႉ ၵွပ်ႈပိူဝ်ႈၸႂ်တိတ်းဢုပႃႇတၢၼ်ႇ ၸႂ်ၸပ်းၸွႆးဝႆႉယူႇလႄႈ ၵၢမ်ႇမၼ်းဝႃႈၼႆႉၵေႃႈ ၵိူတ်ႇၶိုၼ်ႈၼၼ်ႉ။ ၵွပ်ႈပိူဝ်ႈမီးဢုပႃႇတၢၼ်ႇၵေႃႈ ၵၢမ်ႇၼႆႉၵေႃႈၵိူတ်ႇဢႃႈ။ ဢၵုသူဝ်ႇၵၢမ်ႇမၼ်းဝႃႈၼၼ်ႉ ၵိူတ်ႇၶိုၼ်ႈမႃး ၵၢမ်ႇလမ်ဢႃႈ ဢၵုသူဝ်ႇၵၢမ်ႇၼႆႉ။ ၵၢမ်ႇၶၢဝ်ၼႆႉ သမ်ႉပဵၼ်ၵုသူဝ်ႇၵၢမ်ႇဢႃႈ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ ႁွင်ႉဝႃႈၵၢမ်ႇသႂ်ၼႆႉ။ ဢၼ်ၸႃႉၶဝ်လႆႈသမထၼၼ်ႉဝႃႈ ပေႃးထိုင်မိူဝ်ႈၸဵပ်း မိူဝ်ႈသႅပ်ႇ မိူဝ်ႈမႆႈမႃးၼႆႉၵေႃႈ ယၵ်ႉပဵၼ်သမထပႅတ်ႈ။ ဢဝ်သတိၵႂႃႇယူႇဝႆႉတီႈလႂ်တီႈၼိုင်ႈၼၼ်ႉလႄႈ ၼၼ်ႉ ပေႃးတၢႆၵႂႃႇ တေၵႂႃႇပဵၼ်သင်ဢႃႈ။ ၵေႃႈၼႆ ပေႃးမိူဝ်ႈမၼ်းပေႃးၵိူတ်ႇၶိုၼ်ႈပဵၼ်မႃး မိူဝ်ႈႁိူၼ်းမၼ်းတေလူႉ တေၵွႆ တေပင်းယဝ်ႉၼႆၸိုင် မိူၼ်ၼင်ႇပိူၼ်ႈတေမႃးပွႆႇမၢၵ်ႇဢဝ်ဢႃႈ ဢမ်ႇယူႇလႆႈဢဝ်ဢႃႈ။ ႁိူၼ်းလင်ၼႆႉ ဢၼ်တီႈႁဝ်းယူႇမႃး ၶၢဝ်းယၢမ်းႁိုင်ၼႆႉ မၼ်းတေလူႉ တေၵွႆ တေၵူၼ်ႇ တေပင်းဢဝ်ဢႃႈ။ ဢႃႇယုႁဝ်း ဝူၼ်ႉဢၼ်လႂ်မႃးၼႆၵေႃႈ မၼ်းတေၵႂႃႇတီႈၼၼ်ႈၵမ်းလဵဝ်။ ၵွပ်ႈပိူဝ်ႈၼၼ် ၶုၵ်းၸႂ်လႆႈၵုသူဝ်ႇမႃးၼႆၵေႃႈ မၼ်းသမ်ႉၶိုၼ်းတေပဵၼ် ၶုၵ်းၸႂ်လႆႈသိၼ်ၸဝ်ႈၵဝ်ႇ ၵေႃႈဢမ်ႇယၢမ်ႈႁဵတ်းၽိတ်း။ ၶုၵ်းၸႂ်လႆႈၵုသူဝ်ႇၸဝ်ႈၵဝ်ႇ တီႈဢၼ်လႆႈလူႇလႆႈတၢၼ်းဝႆႉ ၼၼ်ႉလႄႈသင်ၼႆ ၵူၺ်းၵႃႈ လွင်ႈလူႇလွင်ႈတၢၼ်းၼၼ်ႉ ႁဝ်းမီးလွင်ႈတၢင်းပီႇတိ သေႃးမၼတ်ႉသ တီႈလႂ် ဢၼ်ႁဝ်းလႆႈမီးလွင်ႈတၢင်းပီႇတိ သေႃးမၼတ်ႉသၼၼ်ႉ လွင်ႈဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ မၼ်းလူႇတီႈမျၢတ်ႈႁႃႉ ဢမ်ႇမျၢတ်ႈႁႃႉ၊ မၼ်းလူႇတီႈဢၼ်ၵိုင်ႇတၢၼ်ႇထုၵ်ႇလီလူႇႁႃႉ ဢမ်ႇၵိုင်ႇတၢၼ်ႇထုၵ်ႇလီလူႇႁႃႉ၊ မၼ်းလူႇတီႈဢၼ်ၼႃးလီယဝ်ႉႁႃႉ ၸိူဝ်ႉၽၼ်းၼူဝ်းၸွင်ႇမၼ်းလီယူႇႁႃႉ ၼႆတႄႉၵေႃႈ ပေႃးမိူဝ်ႈလႂ်လႆႈၶုၵ်းၸႂ်လႆႈ လိူဝ်သေဢၼ်မၼ်းမျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈၼၼ်ႉၼႆတႄႉၵေႃႈ မၼ်းၵေႃႈၸၢင်ႈဢွၼ်ၵႂႃႇပဵၼ်ၽီလႆႈၵမ်းလဵဝ်ဝႃႈ။ ၵူၺ်းၵႃႈ ပေႃးမၼ်းၵႂႃႇၶုၵ်းၸႂ်လႆႈလူႇ တီႈဢၼ်မၼ်းပေႃးမီး လိၼ်မၼ်းပေႃးလီၵႃႈႁိုဝ်ၼႆ ပေႃးတၢႆၵႂႃႇယဝ်ႉၼႆၵေႃႈ ထိုင်ဝႃႈမၼ်းပဵၼ်ၵုသူဝ်ႇသေတႃႉၼႆၵေႃႈ မၼ်းၵေႃႈဢွၼ်ၵႂႃႇပဵၼ်ၽီၼင်ႇၵဝ်ႇ၊ မၢင်ၵေႃႉၵႂႃႇပဵၼ်ၽီတူၼ်ႈမႆႉတူၼ်ႈတွၵ်ႇၼၼ်ႉၼႃႇ၊ မၢင်ၵေႃႉၵႂႃႇပဵၼ်ၽီၽုမ်ႇမတေႇဝတႃႇၸိူဝ်းၼႆႉ မၼ်းပဵၼ်ၽီၸၼ်ႉတႅမ်ႇမူတ်းၵူၺ်း မၼ်းၵေႃႈ ၼႃႇတီႇတေႇဝတႃႇၼႆႉ ပိူၼ်ႈႁွင်ႉဝႃႈ ၽုမ်ႇမတေႇဝတႃႇ ရုၵ်ႉၶတေႇဝတႃႇ မၼ်းၵေႃႈသမ်ႉၸၢင်ႈၵႂႃႇပဵၼ်ၽီၸိူင်ႉၼၼ်ၵူၺ်းဝႃႈ။ ၵူၺ်းၵႃႈ ပေႃးဝႃႈမၼ်းလႆႈလူႇဢၼ်ထွတ်ႈဢၼ်မျၢတ်ႈဝႆႉ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၶုၵ်းၸႂ်လႆႈၶႃႈ ဝူၼ်ႉၶုၵ်းၸႂ်လႆႈထိုင် ၽြႃး တြႃး သင်ႇၶႃႇ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး။ ယွၼ်ႉပိူဝ်ႈၽြႃးၼႆၵေႃႈ ႁဝ်းလႆႈဝႆႈလႆႈသႃ၊ ယွၼ်ႉပိူဝ်ႈၽြႃးၼႆၵေႃႈ ႁဝ်းလႆႈထွမ်ႇၼမ်ႉၵႂၢမ်းသွၼ်ၶွင်ၽြႃး၊ ယွၼ်ႉပိူဝ်ႈၶေႃႈထမ်းတြႃးၼၼ်ႉၼႆ ႁဵတ်းႁႂ်ႈႁဝ်းၵတ်းယဵၼ်သၢမ်းသႃႇ၊ ႁဵတ်းႁႂ်ႈႁဝ်းဢမ်ႇႁတ်းႁဵတ်းမိူၵ်ႈႁဵတ်းလိူင်ႈလႄႈသင်။ ၵွပ်ႈပိူဝ်ႈဝႃႈ ယွၼ်ႉသင်ႇၶႃႇၼႆလႄႈ ဢွၼ်ႁဝ်းပေႃးလႆႈႁူႉလႆႈထွမ်ႇလႆႈယိၼ်းၵႂႃႇ၊ ဢွၼ်ႁဝ်းပေႃးလႆႈမႃးၵျၢင်ႉတိုဝ်းၵမ်ၵႂႃႇ ၸိူဝ်းၼႆႉၼႆၵေႃႈ ပေႃးမိူဝ်ႈလႂ်ဢၼ်ႁဝ်းလႆႈၶုၵ်းၸႂ်လႆႈၵၢၼ် မီးၽြႃးတြႃးသင်ႇၶႃႇဢွၼ်ႁူဝ် ဢၼ်ႁဝ်းလႆႈလူႇလႆႈတၢၼ်းၼႂ်းၵူႈသၢမ်သႅၼ်းပိူင်ၼၼ်ႉၼႆၵေႃႈ ဢၼ်ၼၼ်ႉၼႆႉ မၼ်းတေဢွၼ်ၶိုၼ်ႈၵႂႃႇယူႇၼႂ်းမိူင်းၽီၵမ်းလဵဝ်ဢႃႈ။ ၼႂ်းမိူင်းၽီ ဢဝ်ၸၼ်ႉမၼ်းဝႃႈၼၼ်ႉၼႃႇၼေႃႈ။ မၼ်းယဝ်ႉတႄႉဝႃႈ ၸႂ်ႁဝ်းၼႆႉဝၢင်းလႆႈၵႃႈႁိုဝ်၊ ၸႂ်ႁဝ်းၼႆႉပွႆႇလႆႈၵႃႈႁိုဝ်။ ၸိူင်ႉၼၼ်။ ၵေႃႈၼႆ ပေႃးၶုၵ်းၸႂ်လႆႈ ၶုၵ်းၸႂ်လႆႈ ဢၼ်တူဝ်ၸဝ်ႈၵဝ်ႇယၢမ်ႈလႆႈ သမထမၼ်းၼၼ်ႉ ဢဝ်တင်ႈတႄႇ ပထမ တုတိယ တတိယ ၸတုတ်ႉထၸၢၼ်ႇမၼ်းၼၼ်ႉ မၼ်းၵေႃႈတေၵႂႃႇတီႈၼၼ်ႈဝႃႈ။ ပိူၼ်ႈႁွင်ႉဝႃႈ ၵၢမ်ႇသႂ်ဝႃႈၼၼ်။ ပေႃးယဝ်ႉ ပေႃးတၢႆၵေႃႈပဵၼ်သၢင်ဢႃႈ ရူႇပႃႇ ရူႇပႃႇၸိူင်ႉၼႆ။ သတိဢမ်ႇလိုမ်း ဢမ်ႇလူင် ဢမ်ႇလိုမ်း သတိမၢတ်ႈမၢႆ လွင်ႈၶဝ်ႈဢွၵ်ႇလႄႈသင် လွင်ႈပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ဢၼ်တူဝ်ၸဝ်ႈၵဝ်ႇယၢမ်ႈမိုတ်ႈၵူၺ်း ႁဵတ်းလႆႈမႃးသေႇသေႇၼၼ်ႉၼႆၵေႃႈ သင်ဝႃႈပေႃးၸႂ်ၶၢတ်ႇတၢႆၵႂႃႇယဝ်ႉ ၵႂႃႇပဵၼ်သၢင်ဝႃႈ ရူႇပႃႇ ရူႇပႃႇပုၼ်ႉၼႃႇ။ ပေႃးၸုၼ်ႉတူဝ်လႆႈၼႆၵေႃႈ ပဵၼ်ရူႇပႃႇ၊ ၸုၼ်ႉၸႂ်လႆႈၵေႃႈ ၶိုၼ်ႈၵႂႃႇပဵၼ်ဢရူႇပႃႇပုၼ်ႉၼႃႇ။ ပေႃးဢၼ်ၵူၼ်းယၢမ်ႈလႆႈယူႇသေႇသေႇၼႆၵေႃႈ ပေႃးမၼ်းပဵၼ် မၼ်းၶဝ်ႈလႆႈၵမ်းလဵဝ်။ ႁွင်ႉဝႃႈၸၢၼ်ႇ။ ၸိူဝ်းၼၼ်ႉၵေႃႈ မၼ်းပဵၼ်ၵိူင်းၶွင်သမထသဵင်ႈသဵင်ႈဝႃႈ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်ၵၢမ်ႇလႄႈ မၼ်းၵေႃႈတေၵႂႃႇပဵၼ်ၼင်ႇ ၵၢမ်ႇလမ် ၵၢမ်ႇၶၢဝ် ၵၢမ်ႇဢမ်ႇလမ်ဢမ်ႇၶၢဝ်ဢႃႈ။ ၵူၺ်းၵႃႈ ပေႃးပဵၼ်ဝိပသ်သၼႃႇၼႆႉ ဢမ်ႇပိုင်ႈဢိင်ၵၢမ်ႇ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ၵွပ်ႈပိူဝ်ႈမိူဝ်ႈမၼ်းထူပ်းၺႃးဝေႇတၼႃႇ ထူပ်းၺႃးလွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ်ၼႆႉ မၼ်းဢမ်ႇႁႃတီႈပိုင်ႈဢႃႈ ႁဝ်းဝႃႈၵေႃႈ မၼ်းဢမ်ႇႁႃတီႈယိပ်းယပ်းၵပ်းတီႈလႂ်။ ၵူၺ်းၵႃႈ ၵုသူဝ်ႇ ဢၵုသူဝ်ႇ ၵၢမ်ႇၶၢဝ်လႄႈ ၵၢမ်ႇလမ် ၵၢမ်ႇသႂ်ၼႆႉ မၼ်းယင်းတိုၵ်ႉႁႃတီႈပိုင်ႈ။ မၼ်းမိူၼ်ၼင်ႇ ႁိူၼ်းလင်ၼိုင်ႈ တီႈၵွႆဢဝ် လူဝ်ႇၵႂႃႇႁႃ ၶၢႆႉယၢႆႉၵႂႃႇတၢင်းႁိူၼ်းလင်ၼိုင်ႈ။ တီႈႁူမ်ႈတီႈၼႆႈၼႆႉ မၼ်းတေၵွႆဢဝ် မၼ်းတေႁၵ်းၵူၼ်ႇပင်းဢဝ်ၼႆၵေႃႈ သမ်ႉလူဝ်ႇၶၢႆႉၵႂႃႇႁႃတီႈႁူမ်ႈမၼ်းမႂ်ႇၼႆဝႃႈၼၼ်။ ပေႃးပဵၼ်ၵၢမ်ႇမၼ်းဝႃႈၼၼ် ပေႃးဢမ်ႇၸႂ်ႈၵၢမ်ႇၼႆၸိုင်ၼႆႉ မၼ်းတိုၼ်းၵႂႃႇႁႃတီႈႁူမ်ႈ မၼ်းတိုၼ်းၵႂႃႇႁႃတီႈယူႇတီႈသဝ်းတီႈလႂ်။ ၸႂ်ၵုသူဝ်ႇၵေႃႈဢမ်ႇၵိူတ်ႇ ဢၵုသူဝ်ႇၵေႃႈဢမ်ႇၵိူတ်ႇ ၵၢမ်ႇသႂ်ၼၼ်ႉၵေႃႈဢမ်ႇၵိူတ်ႇ။ ပေႃးပိုင်ႈဢိင်လိူဝ်သေဝေႇတၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်ႈၼမ်ၼၼ်ႉ ၵၢမ်ႇဢၼ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼိုင်ႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ သုၶဝေႇတၼႃႇ၊ သွင် ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢုပဵၵ်ႉၶႃႇဝေႇတၼႃႇ၊ သၢမ် ၵွပ်ႈပိူဝ်ႈၵူဝ်တုၵ်ႉၶ။ ဢၼ်မၼ်းၵူဝ်တုၵ်ႉၶၼၼ်ႉ ၵွပ်ႈပိူဝ်ႈမၼ်းယိူၼ်ႉလႆႈလႃးလႃးယဝ်ႉလႄႈ မၼ်းလူင်လူင်လိုမ်းလိုမ်း ဢမ်ႇႁူႉတူဝ်ၸဝ်ႈၵဝ်ႇလႄႈ ႁဵတ်းသင်ဝႆႉ ၼႂ်းၽဝၸၢတ်ႈပၢၼ်ၼႆႉ လွင်ႈတၢင်းလီ တၢင်းထွတ်ႈတၢင်းမျၢတ်ႈ လွင်ႈတႃႇၼ သီႇလ သမထ ၸဝ်ႈၵဝ်ႇလႆႈႁဵတ်းဝႆႉၼႆၵေႃႈ လိုမ်းပႅတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈႁဵတ်းသင်ၼႆၵေႃႈ ဢမ်ႇႁဵတ်းထိုင်တီႈထိုင်တၢင်း ဢမ်ႇႁူႉတီႈပွင်ႇ ႁဵတ်းသင်ၵေႃႈ ဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ပေႃးမၼ်းလႆႈၶၢမ်ႇတုၵ်ႉၶဝေႇတၼႃႇယဝ်ႉၼႆၸိုင် ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ယူႇတီႈလႂ်ၵေႃႈ ၽုတ်းဢွၵ်ႇမႃးသဵင်ႈသဵင်ႈဝႃႈ ၼၼ်ႉၼႃႇ တိုၼ်းႁူႉလႆႈလီလီဝႃႈ ဢၼ်မၼ်းတေၵႂႃႇၼႆႉ မၼ်းတေၵႂႃႇလႆႈတၢင်းလႂ်ၼႆ လိူဝ်သေသတ်းတိရိတ်ႉသၢၼ်ႇ လိူဝ်သေပေႇတႃႇ လိူဝ်သေဢသုရၵၢႆႇ လိူဝ်သေၼရၢႆးၼႆႉ ဢမ်ႇမီးတီႈလႂ်ထႅင်ႈဝႃႈ။ ဢၼ်ၼႆႉၶေႃႈၼိုင်ႈ။ ၵမ်းၼႆႉသွင်မႃးၼႆႉ သုၶဝေႇတၼႃႇ ဢေႃႈ တူဝ်ၸဝ်ႈၵဝ်ႇၼႆႉၵေႃႈ လႆႈႁဵတ်းတၢင်းလီ တၢင်းထွတ်ႈတၢင်းမျၢတ်ႈမႃး မၼ်းၸဵပ်းမၼ်းပူတ်ႇၸိူင်ႉႁိုဝ်ၼႆၵေႃႈ ဢဝ်ဢႃႇယုင်ႇ ယူႇတီႈသုၶ ယူႇတီႈတူဝ်ၸဝ်ႈၵဝ်ႇ လႆႈယၢမ်ႈႁဵတ်းမႃး ၵူႈသမ်ႇသႅၼ်းပိူင် ပိူၼ်ႈလူႇလႆႈလူႇမိူၼ်ပိူၼ်ႈ ပိူၼ်ႈၵမ်သိၼ်ၵမ်ထမ်းလႆႈၵမ်သိၼ်ၵမ်ထမ်းမိူၼ်ပိူၼ်ႈ ပိူၼ်ႈၼင်ႈၽႃႇဝၼႃႇ သမထၼၼ်ႉၼႆၵေႃႈ လႆႈၼင်ႈမိူၼ်ပိူၼ်ႈၼၼ်ႉလႄႈ ဢဝ်ပီႇတိႁူမ်ၸူမ်း ပဵၼ်သေႃးမၼတ်ႉ ပဵၼ်သေႃးမၼတ်ႉ။ ဢၼ်ၼၼ်ႉ မၼ်းႁဵတ်းယၢပ်ႇၼင်ႇၵဝ်ႇၼႆႉ ပေႃးမၼ်းၸဵပ်းမႃးတႄႉ မၼ်းၶႂ်ႈႁဵတ်းလႆႈ ၵူၺ်းၵႃႈ ၵူၼ်းဢၼ်ႁဵတ်းလႆႈၵေႃႈ မီးၼင်ႇၵဝ်ႇ ၵူၺ်းၵႃႈ မၼ်းမီးၵႄႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉၼႆႉ တေမီးၵေႃႉၼိုင်ႈၵူၺ်း။ ပေႃးပဵၼ်ၼၼ်မႃးၵွၼ်ႇဝႃႈ ၵုသူဝ်ႇၵၢမ်ႇ ၵၢမ်ႇလီၸဝ်ႈၵဝ်ႇ ဢၼ်တီႈလႆႈႁဵတ်းဝႆႉၼႆႉ ယူႇတီႈလႂ်ၵေႃႈ ၽုတ်းဢွၵ်ႇ ၽုတ်းဢွၵ်ႇ ၽုတ်းဢွၵ်ႇဝႃႈ ၽုတ်းဢွၵ်ႇမႃးတိၵ်းတိၵ်းဝႃႈ။ ဢၼ်ၼၼ်ႉၼႃႇ မၼ်းသမ်ႉတေသူင်ႇ ၵွပ်ႈပိူဝ်ႈဢၵျွင်းမၼ်းႁဵတ်းဝႆႉလီယဝ်ႉလႄႈ ဢၵျူဝ်းၼႆႉ မၼ်းၵေႃႈတေၽုတ်းပေႃႇမႃး။ ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ၵွႆးၵွႆးႁၢႆၵႂႃႇဝႃႈ။ ၵွပ်ႈပိူဝ်ႈဝႃႈ မၼ်းၵူဝ်တုၵ်ႉၶ မၼ်းၸင်ႇတေလႆႈႁပ်ႉသုၶ ၼႂ်းလေႃးၵၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၶိုၼ်းတေၶိုၼ်းတႄႇပတိသၼ်ႇတီႇပဵၼ်ၵူၼ်းၼႆႉ တေၶိုၼ်းပဵၼ်ၽီပဵၼ်သၢင်ၼႆႉ ဢၼ်ၼႆႉၵေႃႈ ဝႆႉထႅင်ႈပိူင်ၼိုင်ႈ။ ၵေႃႈၼႆ သၢမ်မႃးၼႆႉၵေႃႈ ပေႃးမၼ်းၸဵပ်းဝေႇတၼႃႇ ထိုင်ဢူၵ်းထိုင်ၸႂ်မႃးယဝ်ႉၼႆၵေႃႈ ဝၢင်းပဵၼ်ဢုပဵၵ်ႉၶႃႇပႅတ်ႈၼၼ်ႉၼႃႇ။ ဢႃႇယုင်ႇၵေႃႈ ယူႇတီႈလႂ်တီႈၼိုင်ႈ၊ မၢင်ၵေႃႉ ယၢမ်ႈၽိုၵ်းဢဝ်မႃးယူႇတီႈၼႃႈၽၢၵ်ႇၵေႃႈ မႃးတီႈၼႃႈၽၢၵ်ႇ၊ မၢင်ၵေႃႉ ယၢမ်ႈယူႇဢဝ်တီႈႁုတ်းလင်ၵေႃႈ မႃးတီႈႁုတ်းလင်၊ မၢင်ၵေႃႉ ယၢမ်ႈဢဝ်မႃးဝႆႉတီႈၸိၵ်းႁူဝ်ၼႆၵေႃႈ မႃးဝႆႉတီႈၸိၵ်းႁူဝ်ၼႆ။ မၼ်းၸဵပ်း မၼ်းသႅပ်ႇ မၼ်းမႆႈမႃး ၸိုဝ်ႈဝႃႈ ဝႆႉပဵၼ်ဢုပဵၵ်ႉၶႃႇပႅတ်ႈၼႆၵေႃႈ ဢဝ်ဢႃႇယုင်ႇၸပ်းဝႆႉတီႈလႂ်တီႈၼိုင်ႈၼႆႉ ပိူၼ်ႈႁွင်ႉဝႃႈ ဝရိၵမ်ႇ လႄႈ ဢဝ်သတိဢွၼ်ႁူဝ်လႄႈသင်၊ ၼၼ်ႉၵေႃႈ သမႃႇထိဢွၼ်ႁူဝ်လႄႈသင်။ ပေႃးပဵၼ်ၼၼ်မႃးၼႆၵေႃႈ ၵမ်ႇမၼိမိတ်ႈ ဢၼ်ဝႃႈၼၼ်ႉ မၼ်းၵေႃႈတေၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ ပေႃးမၼ်းတၢႆၵႂႃႇၵေႃႈ ၵႂႃႇပဵၼ်သၢင်ဢႃႈ၊ လူႇပႃး လူႇပႃးၵႂႃႇတီႈပုၼ်ႉဢႃႈ။ ၵူၺ်းၵႃႈ မဵဝ်းၸိူင်ႉၼႆၼႆႉ ပေႃးမၼ်းၽိုၵ်းမႃးၼႆႉ မၼ်းတိုၼ်းဢမ်ႇႁဵတ်းလႆႈ။ ပေႃးၵူၼ်းယၢမ်ႈၽိုၵ်းမႃးၼႆႉၵေႃႈ ပေႃးမၼ်းပဵၼ်မႃးၵေႃႈ ၶဝ်ႈပထမၸၢၼ်ႇၵမ်းလဵဝ်၊ ၶဝ်ႈတုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၵမ်းလဵဝ်။ ပေႃးမၼ်းယၢမ်ႈမိူၼ်ယၢမ်ႈ ပေႃးမၼ်းတၢႆၵေႃႈ ၵႂႃႇမိူင်းသၢင်ၵမ်းလဵဝ်ၼၼ်ႉ။ ၵူၺ်းၵႃႈ လၢႆးဢၼ်ဝိပသ်သၼႃႇႁဝ်းၼႆႉၼႆႉ တီႈဢၼ်ႁဝ်းလႆႈမႃး ႁႂ်ႈၽိုၵ်းလွင်ႈတၢင်းတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ယႃႇပေၵူဝ်ၼၼ်ႉၼႃႇ။ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၵႅၼ်ႇၵိုဝ်ႈၵေႃႈယဝ်ႉ ယႃႇပေၸႂ်ဝၢင်ႇဝိူဝ်ႈ။ ယႃႇပေၵူဝ်မၼ်းၼႆၼႃႇ၊ ႁႂ်ႈႁူမ်ၸူမ်းလႆႈယူႇၸွမ်းမၼ်းႁႂ်ႈလႆႈ။ သုၶမၼ်းၶႂ်ႈပေႃႇၵိူတ်ႇၶိုၼ်ႈပဵၼ်ယူႇၵေႃႈယဝ်ႉဝႃႈ၊ မၢင်ပွၵ်ႈမၼ်းၵႆႉလၼ်ႇၶဝ်ႈမႃးပဵၼ်ၵမ်းၼႆသေတႃႉၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၼၼ်ႉၼႆၵေႃႈ မၼ်းၵိုမ်းၼင်ႇၵဝ်ႇ။ ဢုပဵၵ်ႉၶႃႇ ပေႃႇၵိူတ်ႇၶိုၼ်ႈပဵၼ်မႃး လီလႄႈသင် လီၵေႃႈဢမ်ႇၸႂ်ႈ ၸႃႉၵေႃႈဢမ်ႇၸႂ်ႈလႄႈသင်ၵေႃႈ ၼၼ်ႉၵေႃႈ ယႃႇပေၶၢၼ်ႉမၼ်း။ ပိူင်လူင်မၼ်းတႄႉ သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼႆႉ ၼင်ႇႁိုဝ်လႆႈ လူမ်းတေႁႅင်း ၾႆးတေလုၵ်ႉ လိၼ်တေၶႅမ်ႉ ၼမ်ႉတေႁႅင်ႈၼၼ်ႉ လူဝ်ႇသူၼ်းတိၵ်းတိၵ်းလႄႈ။ ပေႃးဝႃႈ ပိုၼ်ႉၶၢမ်ႇမၼ်းမီးဝႆႉယဝ်ႉ လီယဝ်ႉၼႆၸိုင် ဢေႃႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉၵေႃႈ မၼ်းၸႂ်ႈၶွင်ၵဝ် ႁေဢၼ်ႁေၸိူဝ်ႉႁေလွင်ႈၵေႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈ ႁေဢၼ်ႁေၸိူဝ်ႉႁေလွင်ႈ ၸႂ်မၼ်းၵႂႃႇတိတ်းၸပ်းၵပ်းပႅၼ်ႇဢၼ်လႂ်ၵေႃႈယဝ်ႉၼႆၵေႃႈ မၼ်းၸႂ်ႈၶွင်ႁဝ်း ႁေဢၼ်ႁေၸိူဝ်ႉႁေလွင်ႈ မႃးၵိုၵ်းယူႇၼႂ်းတူဝ်ၼႂ်းၸႂ်ၼႂ်းၸဵပ်းၼႆႉၼႆၵေႃႈ တူဝ်ၼႆႉၵေႃႈဢမ်ႇၸႂ်ႈၶွင်ၵဝ် ၸႂ်ၼႆႉၵေႃႈဢမ်ႇၸႂ်ႈၶွင်ၵဝ် ၸဵပ်းၼႆႉၵေႃႈမၼ်းဢမ်ႇၸႂ်ႈၶွင်ၵဝ် ၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးဢၼ်လႂ်ၵဝ်တေဢုပ်ႉပိူင်ႇၽွင်းငမ်းမၼ်းလႆႈ။ ပိူၼ်ႈႁွင်ႉဝႃႈ လႆၶိုၼ်ႈတၢင်းၼိူဝ် မၼ်းလႆလူင်းတၢင်းတႂ်ႈၼၼ်ႉၼႃႇ။ ၵႂၢမ်းထႆးၼႆႉႁွင်ႉဝႃႈ ထူၼ်းၵသႄၼၼ်ႉၼႃႇ။ ဢမ်ႇၸႂ်ႈၸွမ်းလူၵ်ႈလေႃးၵတီႈမၼ်းပဵၼ်ယူႇ။ ဢၼ်ၼႆႉ ပေႃးမႃးၽိုၵ်း မၼ်းၸင်ႇတေမေႃၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆတႄႉၵေႃႈ သင်ဝႃႈ ပေႃးမၼ်းထွတ်ႇဢႃႇယုဢသၢၵ်ႈမၼ်းယဝ်ႉၼႆ ပေႃးမၼ်းပဵၼ်ႁိူၼ်း မၼ်းၵေႃႈၶိုၼ်ႈတၢင်းၼိူဝ်မၢၼ်ႇမၢၼ်ႇ။ ၵွပ်ႈပိူဝ်ႈ မၼ်းပိုင်ႈဢိင် ဢၼ်တီႈတူဝ်ၸဝ်ႈၵဝ်ႇ၊ ၵွပ်ႈပိူဝ်ႈဢသၢၵ်ႈၼႆႉ မၼ်းသုင်လိူဝ်သေ တၢင်ႇၸိူဝ်ႉတၢင်ႇလွင်ႈ၊ ၵွပ်ႈပိူဝ်ႈမၼ်းယူႇၼိူဝ်ၵၢမ်ႇပႅတ်ႈၼႃႇ၊ မၼ်းပိုင်ႈၵၢမ်ႇၼၼ်ႉၼႃႇ၊ မၼ်းပိုင်ႈသုၶ မၼ်းပိုင်ႈတုၵ်ႉၶၼၼ်ႉၼႃႇ၊ မၼ်းၵူဝ်တုၵ်ႉၶၼၼ်ႉၼႃႇ၊ မၼ်းတိတ်းသုၶၼၼ်ႉၼႃႇ၊ မၼ်းဝၢင်းပဵၼ်ဢုပဵၵ်ႉၶႃႇၼၼ်ႉၼႃႇ၊ မၼ်းမႃးၵေႃႈ ၵႃႈၵႃႈတေလႆႈႁပ်ႉဢဝ်၊ ၵႃႈၵႃႈတေလႆႈႁူမ်ၸူမ်းႁႂ်ႈလႆႈႁပ်ႉဢဝ် မိူၼ်ၼင်ႇၽႅၼ်ႇလိၼ်မိူင်း။ ၾူၼ်တူၵ်းမႃးၵေႃႈလီၼႃႇ၊ ၶီႈသႂ်ႇယဵဝ်ႈသႂ်ႇၵေႃႈလီ၊ ၶွင်ဝူၺ်ႇ ၶွင်ႁၢင်ႈ ၶွင်ၸႃႉၼၼ်ႉ ထွၵ်ႇလူင်း ထွၵ်ႇလူင်း တူၵ်းသႂ်ႇ တူၵ်းသႂ်ႇ ပိူၼ်ႈၶႂ်ႈၶုတ်းႁဵတ်းၸိူင်ႉႁိုဝ်ႁဵတ်း ၶုတ်းပဵၼ်ၶုၵ်းပဵၼ်လုမ်ပဵၼ်သင် ဢဝ်မႃးႁဵတ်းႁႂ်ႈမႃးၽဝ်ၾႆး ႁဵတ်းပဵၼ်မၢၵ်ႇဢုတ်ႇ ၸိူဝ်းၼႆႉၵေႃႈ ၽႅၼ်ႇလိၼ်မိူင်းၼႆႉ မၼ်းတွၼ်ႈၶၢင်းႁႂ်ႈပွၵ်ႈ။ မဵဝ်းၸိူဝ်းၵေႃႈ ႁပ်ႉႁွင်ႉဢဝ် သဵင်ႈသဵင်ႈ ၼႂ်းၽႅၼ်ႇလိၼ်မိူင်းၼၼ်ႉ။ မၢၵ်ႇႁူဝ်ၸႂ်ႁဝ်းၼၼ်ႉၼႆၵေႃႈ တေလႆႈဝႆႉၸႂ်မိူၼ်ၸိူင်ႉၼၼ်ၼႃႇ။ ပေႃးႁဝ်းၵႆႉၽိုၵ်းၵႂႃႇၵေႃႈ ႁဵတ်းလႆႈပဵၼ်လႆႈမႃး။ ၵွပ်ႈပိူဝ်ႈလေႃးၵုတ်ႉတရၢၼ်ႇဝႃႈၼၼ်ႉ မၼ်းယူႇၼိူဝ်ၵၢမ်ႇတင်းသဵင်ႈဢႃႈ။ ပေႃးပဵၼ်ၼၼ်မႃး မိူဝ်ႈဢသၢၵ်ႈဢႃႇယုႁဝ်းတေၶၢတ်ႇယဝ်ႉၼႆ ၵွပ်ႈပိူဝ်ႈႁဝ်းတၢႆလႆႈလွင်ႈဢၼတ်ႉတယဝ်ႉၼႆၸိုင် ဢမ်ႇသၢင်ႇထုၵ်ႇမႃးၼႆၵေႃႈ ပေႃးၸႂ်ၶၢတ်ႇယဝ်ႉၵေႃႈ ပေႃးတၢႆၵႂႃႇ ပေႃးၵႂႃႇတႄႇပတိသၼ်ႇထေႇၼႂ်းမိူင်းၽီယဝ်ႉၼႆၵေႃႈ မၼ်းၵေႃႈၵႂႃႇပဵၼ်သေႃးတႃႇပၼ်ႇမိူင်းၽီၵမ်းလဵဝ်။ ၵွပ်ႈပိူဝ်ႈၼၼ် ပေႃးၽိုၵ်းဝႆႉသေႇသေႇ ၵႆႉႁူႉ ၵႆႉၸၢင်ႈတိုဝ်းၵမ်ယူႇသေႇသေႇ ၸိူင်ႉၼၼ်ၼႆ တၢင်းၵႂႃႇမၼ်းၼၼ်ႉ တိုၼ်းမီးမၢၼ်ႇမၢၼ်ႇဢႃႈ။ ၼႂ်းၼႃႈသီႇၼႃႈၼႆႉ ၼႃႈၼိုင်ႈၵေႃႈၼႃႈၼိုင်ႈ ႁဝ်းတေလႆႈထူပ်းလႆႈၺႃး ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ဝၼ်းၼႃႈၼႆႉ 1 ဝၼ်း တေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ်၊ ပီၼႃႈ 1 ပီ တေႃႇထိုင် 7 ပီလႄႈသင် 9 ပီလႄႈသင် 15 ပီ 30 40 ပီလႄႈသင် ၵေႃႈၼပ်ႉပဵၼ်ပီမၼ်းဝႃႈ။ ၸၢတ်ႈၼႃႈၼႆႉ ၼိုင်ႈၸၢတ်ႈ တေႃႇထိုင် သၢမ်ၸၢတ်ႈလႄႈသင် ၸဵတ်းၸၢတ်ႈလႄႈသင်၊ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းထိုင်ၸဵတ်းၸၢတ်ႈဢႃႈ၊ ၼမ်ၼမ်ၵေႃႈ ၸၢတ်ႈလဵဝ်ၵူၺ်း။ ပေႃးမၼ်းႁဵတ်းယူႇ မၼ်းမၼ်းၵိုမ်းၵိုမ်း ပွႆႇၽၢမ်ႇဝၢင်းတႄႉၵေႃႈ ၼႂ်းၼႃႈသီႇၼႃႈၼႆႉ တိုၼ်းပဵၼ်ၶွင်ႁဝ်းမၢၼ်ႇမၢၼ်ႇ၊ ၼႃႈၼိုင်ႈၵေႃႈၼႃႈၼိုင်ႈဢႃႈ။ ပွင်ႇဝႃႈ မၼ်းသုမ်းလၢႆဢႃႈ။ ပေႃးႁဝ်းၵႆႉၽိုၵ်း ၵႆႉတူၺ်း ၵႆႉၸၢင်ႈ ၵႆႉတိုဝ်းၵမ် ၵႆႉၽႃႈဝၢင်းလႆႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉ ယင်းတေႁတ်းၸုၼ်ႉၽႃႈဝၢင်းလႆႈ ဝႃႈၼၼ်။ မၼ်းမီးၽႂ်တႃႇတေႁဵတ်းလႆႈၼင်ႇၵဝ်ႇ ပေႃးဢမ်ႇမႃးၽိုၵ်းၸၢင်ႈတိုဝ်းၵမ်။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ႁၵ်ႉတူဝ်ၵူဝ်တၢႆ။ ဢၼ်ဝႃႈႁဝ်းႁၵ်ႉလုၵ်ႈႁၵ်ႉလၢၼ် ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉ ၶိုတ်းမိူၼ်ၼင်ႇႁဝ်းႁၵ်ႉတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ် မၼ်းႁူႉလႆႈၸိူင်ႉႁိုဝ်လီလီလႃႇ ဝႃႈၼၼ်။ ပေႃးဝႃႈမၼ်းၸဵပ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈတူဝ်ႁဝ်းယဝ်ႉၼႆၸိုင် ဢၼ်လွင်ႈပိူၼ်ႈၼႆႉ မၼ်းႁၢႆၵႂႃႇသဵင်ႈ။ ဢမ်ႇမီးၽႂ်ႁေၵေႃႉ ၼႂ်းလူၵ်ႈလေႃးၵႃႉလူင်ၼႆႉ လိူဝ်သေမိူၼ်ၼင်ႇ ဢၢပ်ႈမီးႁဝ်းၵေႃႉလဵဝ် မိူဝ်ႈဢမ်ႇမီးပိူၼ်ႈႁေဢိတ်းဢႃႈ။ ပေႃးမိူၼ်မၼ်းၸဵပ်းမႃး တႄႉတႄႉၼႃႇၼႃႇ ၼႂ်းတူဝ်ႁဝ်းၼၼ်ႉ ၼၼ်ႉၼႃႇ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းမႃးမွၵ်ႇၼႄလွင်ႈတၢင်းမၼ်းယဝ်ႉဝႃႈ။ ဢၼ်တီႈမႂ်းႁၵ်ႉၼႃႇလိူဝ်ပိူၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်တူဝ်မႂ်း။ ဢၼ်မႂ်းႁၵ်ႉၼႃႇၼႆႉၼႆႉ ၸွင်ႇတေၸုၼ်ႉလႆႈယူႇႁႃႉ၊ ၸွင်ႇတေဝၢင်းလႆႈယူႇႁႃႉ၊ ၸွင်ႇတေပဵၼ်ဢၼတ်ႉတလႆႈယူႇႁႃႉၼႆ။ ပေႃးမၼ်းပဵၼ်ဢၼတ်ႉတလႆႈဢၼ်ၼႆႉၵေႃႈ မေႃပွႆႇၽႃႈဝၢင်းလႆႈ။ ပိူၼ်ႈဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ဢႃႈ။ ၼႆႉႁွင်ႉဝႃႈပဵၼ် မႁႃႇသတိပထၢၼ်ႇ။ တူၺ်းၼႂ်းတူဝ် ႁၼ်တီႈဢၼ်မၼ်း တူၺ်းတူဝ် သမ်ႉဢမ်ႇၸႂ်ႈတူဝ်ဢႃႈ၊ သမ်ႉႁၼ်တီႈဢၼ်မၼ်းဢမ်ႇမီးတူဝ်ဢႃႈ၊ တူၺ်းၵႂႃႇတူၺ်းမႃးၸိုင်ၵေႃႈ တီႈဝႃႈပဵၼ်တူဝ်တႄႉၵေႃႈ သမ်ႉဢမ်ႇမီး။ ဝူၼ်ႉၸိုင်ၵေႃႈ လၢႆးတီႈဝႃႈပဵၼ်ႁူဝ်၊ တူၺ်းၵႂႃႇတူၺ်းမႃး မီးၼင်ၵူၺ်း၊ ပေႃးဢဝ်ၼင်ဢွၵ်ႇ မီးလုၵ်ႇ မီးၼိူဝ်ႉမီးလုၵ်ႇၵူၺ်း သမ်ႉဢမ်ႇမီးသင်တႄႉ။ ပေႃးဝႃႈမီးၶႃၼႆႉ ပေႃးတူၺ်းၵႂႃႇၸမ်ၸမ် သမ်ႉမီးၼိူဝ်ႉ မီးၼင်ၵူၺ်း၊ ပေႃးဢဝ်ၼင်ဢွၵ်ႇ မီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ မီးလုၵ်ႇ။ တူၺ်းၵႂႃႇတၢင်းလႂ်ၵေႃႈလီဢႃႈ၊ ပေႃးၸွတ်ႇပေႃးၸဵမ်းမႃး တူၺ်းတူဝ်ၼႆႉၵေႃႈ သမ်ႉဢမ်ႇမီးတူဝ်တႄႉဝႃႈ။ တူၺ်းတူဝ် ႁၼ်ၼႂ်းတူဝ်ဢႃႈ၊ ႁၼ်ၼႂ်းမၼ်းၼႆႉ၊ ၼႂ်းမၼ်းၼႆႉ မၼ်းဢမ်ႇမီးသင်တႄႉ၊ မၼ်းမီးသၽႃႇဝယုၵ်ႈ တီႈဢၼ်မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလႅၵ်ႈၶၢႆႉၵႂႃႇ၊ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တူင်ႉတွတ်ႇ ၼဵတ်းသၢၼ်ႈ ဢၼ်ၼႆႉ ႁၼ်တီႈမၼ်းၵိူတ်ႇၶိုၼ်ႈၼႂ်းတူဝ်။ တၢင်းၼွၵ်ႈတူဝ်ၼႆႉ တီႈဝႃႈဢဝ်တႃၼိူဝ်ႉတူၺ်း တူၺ်းၵႂႃႇတူၺ်းမႃးၵေႃႈ ဢမ်ႇမီးတႄႉ။ သင်ဝႃႈယၵ်ႉၶဝ်ႈၵႂႃႇ ယၢင်ႈၶဝ်ႈၵႂႃႇတူၺ်းတၢင်းၼႂ်းတူဝ်ၼႆႉၼႆၵေႃႈ ႁၼ်ဝႃႈမၼ်းမီးလိူဝ်သေ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ လိူဝ်သေဢၼ်ၼႆႉတႄႉ ဢမ်ႇမီးသင်တႄႉ။ တီႈဝႃႈမီးၶႃမီးမိုဝ်းၵေႃႈ ဢမ်ႇၸႂ်ႈ၊ ပေႃးတူၺ်းၵႂႃႇတူၺ်းမႃး သမ်ႉမီးၸဵပ်းသႅပ်ႇမႆႈၵႅၼ်ႇၵူၺ်း။ ပေႃးဢဝ်တႃပိင်ႇၺႃႇ ဢဝ်တႃၼိူဝ်ႉ ဢဝ်တႃၼႂ်းတူၺ်းၼႆႉ သမ်ႉႁၼ်ဢၼ်ၼႆႉၵူၺ်း။ ၸင်ႇဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်ယဝ်ႉၼႂ်းတူဝ် သမ်ႉႁၼ်တီႈဢၼ်မၼ်းဢမ်ႇမီးတူဝ်တႄႉဝႃႈ။ ဢၼ်ဝႃႈႁၼ်တီႈဢမ်ႇမီးတူဝ်တႄႉၼႆႉ ပဵၼ်ဢၼတ်ႉတ ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈယူႇၼႆႉ သမ်ႉဢမ်ႇဢုပ်ႉပိူင်ႇလႆႈ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၼႂ်းပႃႇလိႁွင်ႉဝႃႈပဵၼ်ယုၵ်ႈၼၼ်ႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ထိုင်တီႈႁူႉႁၼ်ပွင်ႇၸႅင်ႈလႅင်းၸႂ်လီလီဝႃႈ တူဝ်ၼႆႉ ဢၼ်တီႈၵဝ်ယုမ်ႇယမ်မႃး ၶၢဝ်းယၢမ်းႁိုင်ဝႃႈ ပဵၼ်ၶွင်ၵဝ် ၶွင်ၵဝ် ၶွင်ၵဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလူးၼႆ မၼ်းပဵၼ်ဢၼတ်ႉတၼေႃႈ။ ၸင်ႇဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ် ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၼႆႉ ပေႃးလၢႆးဝိပတ်ႉသၼႃႇႁဝ်းႁဵတ်းၼႆႉ မၼ်းတိုၼ်းတေႁၼ်ထိုင်ၼႂ်းသတိပထၢၼ်ႇသီႇ။ ပိူၼ်ႈႁွင်ႉပဵၼ်မႁႃႇ မႁႃႇၼႆႉ မၼ်းၸင်ႇတေၵိုင်ႇတၢၼ်ႇမႃးပဵၼ်မႁႃႇ။ ပေႃးဢမ်ႇပဵၼ်မွၵ်ႈၶၼ်ၼၼ်ႉ ပေႃးဢမ်ႇယၵ်ႉထိုင်တၢင်းၼႂ်းတၢင်းသင်မၼ်းၵေႃႈ ပိူဝ်ႈၵႂၢမ်းလဢဵတ်ႇမၼ်းၼၼ်ႉ ၵႂၢမ်းဢၼ်လိုၵ်ႉလမ်ႇမၼ်းၼၼ်ႉ မၼ်းႁႄႉႁပ်ႉတပ်ႉဝႆႉလႄႈ ဝႆႉလၢႆၶၼ်လၢႆတွၼ်ႈၼႃႇ။ ပေႃးဢဝ်တႃၼိူဝ်ႉတူၺ်းၼႆႉ မၼ်းယင်းတိုၵ်ႉပဵၼ်ပီႈငႅပ်ႈဢွၵ်ႇၵူၺ်းၼႃႇ။ ပေႃးမိူဝ်ႈလႂ်ဢမ်ႇလွၵ်ႈၼင်ဢွၵ်ႇတူၺ်း မၼ်းဢမ်ႇႁၼ်ၼိူဝ်ႉ ဢမ်ႇႁၼ်ဢဵၼ် ႁၼ်လုၵ်ႇၼႆႉ မၼ်းယင်းပႆႇၸမ်ၶဝ်ႈတိူဝ်ႉ၊ မၼ်းဢမ်ႇၶိုၼ်ႈၸိုဝ်ႈဝႃႈပဵၼ်မႁႃႇလႆႈတိူဝ်ႉ။ မၼ်းၵေႃႈတိုၵ်ႉပဵၼ်သတိ ယူဝ်းယူဝ်းထမ်ႇမတႃႇၵူၺ်းၼင်ႇၵဝ်ႇ။ သတိတူၺ်းၸွမ်းလူမ်း တူၺ်းၸွမ်းဢၼ်တီႈဢၼ်ႁဝ်းပႆ ပႆၵႂႃႇ ၵႂႃႇမႃးလႄႈသင်၊ တူၺ်းၸွမ်းတီႈဢၼ်ႁဝ်းႁၼ်လႄႈသင်၊ တူၺ်းၸွမ်းလူမ်းၶဝ်ႈဢွၵ်ႇၼၼ်ႉလႄႈသင်ၼႆႉ မၼ်းယင်းတိုၵ်ႉပဵၼ်သတိတီႈဢၼ်ယၢပ်ႇယၢပ်ႇယူႇ။ မၼ်းပႆႇပဵၼ်သတိတီႈဢၼ်ၵိူတ်ႇပိင်ႇၺႃႇလႆႈ။ ၵွပ်ႈပိူဝ်ႈၼၼ် ပေႃးဢဝ်ဝိပတ်ႉသၼႃႇ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ မၼ်းပဵၼ်သတိတီႈဢၼ်ပဵၼ်ပိင်ႇၺႃႇၸွမ်းဢႃႈ။ ပိူၼ်ႈၸင်ႇလႆႈႁွင်ႉဝႃႈပဵၼ်မႁႃႇ။ မႁႃႇၼႆႉယႂ်ႇ ယုၵ်ႈၼႃႇ ယုၵ်ႈၼႆႉမၼ်းယႂ်ႇ ၵွပ်ႈပိူဝ်ႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵူႈသၢမ်သႅၼ်းပိူင်လႄႈ ပိူၼ်ႈႁွင်ႉဝႃႈမႁႃႇ။ မႁႃႇသတိပထၢၼ်ႇၼႆႉၵေႃႈ မႁႃႇၽူႇတရုပ်ႈၼႆႉၵေႃႈဝႃႈ မႁႃႇမႃးၼႆႉ ၼႂ်းလူၵ်ႈလေႃးၵလူင်ၼႆႉ မၼ်းဢမ်ႇမီးဢၼ်လႂ်လိူဝ်သေဢၼ်ၼႆႉဢႃႈ။ မႁႃႇၼႆႉယႂ်ႇလိူဝ်ပိူၼ်ႈတီႈသုတ်းဢႃႈ။ မႁႃႇၽူႇတၼၼ်ႉ မႁႃႇၽူႇတရုပ်ႈၼၼ်ႉၼႃႇ ရုပ်ႈၶွင်ထၢတ်ႈၼၼ်ႉ မၼ်းယႂ်ႇမၼ်းလူင်ၼႃႇ တူၺ်းယၵ်ႉၶဝ်ႈၵႂႃႇလီလီလႄႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလႅၵ်ႈယၢႆႉယၢႆႉၵႂႃႇ ၵူႈသၢမ်သႅၼ်းပိူင်။ ၵူၺ်းၵႃႈ တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းသမ်ႉဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းၶိုၼ်ႈၸိုဝ်ႈၶဝ်ႈမႃးၼႂ်း ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ပေႃးဝႃႈပဵၼ်မႁႃႇၽူႇတထၢတ်ႈ။ ဢၼ်ၼႆႉၼိုင်ႈ။ ၵေႃႈၼႆႉသွင်မႃးၼႆႉ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ဢၼ်ၼႆႉၵေႃႈ သမ်ႉၶိုၼ်းလိုၵ်ႉၵႂႃႇထႅင်ႈ။ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ႁဝ်း ႁဝ်းၵေႃႈႁၼ်ဢႃႈ။ တူဝ်ႁဝ်းၼႆႉ တူၺ်းၵႂႃႇတူၺ်းမႃးၼႆႉၵေႃႈ သမ်ႉဢမ်ႇၸႂ်ႈၶွင်ႁဝ်းတႄႉ။ ပေႃးဢမ်ႇၸႂ်ႈၶွင်ႁဝ်းတႄႉၵေႃႈ ၵႃႈတေလႆႈယွမ်းၸုၼ်ႉဢႃႈ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ ၸႂ်တူဝ်ၼႆႉ ဢမ်ႇၸႂ်ႈၵဝ်လူး၊ ၸုၼ်ႉၵေႃႈၸုၼ်ႉၼႆ လူႇၵေႃႈလူႇၼႆ တၢၼ်းၵေႃႈတၢၼ်းၼႆ ဢမ်ႇၸႂ်ႈၶွင်ၵဝ် ဢမ်ႇဢဝ်ၶိုၼ်းယဝ်ႉ။ ၼႂ်းၸူဝ်ႈႁဝ်းတိုၵ်ႉယၢင်ႈတၢင်းၵႂႃႇယူႇၼႆႉ တိုၼ်းတေဢမ်ႇဢဝ်ၶိုၼ်းယဝ်ႉ၊ ၸုၼ်ႉလႆႈႁတ်းႁတ်းႁၢၼ်ႁၢၼ်ယဝ်ႉ။ ၵွပ်ႈပိူဝ်ႈမၼ်းႁူႉတီႈပွင်ႇၼႃႇ မၼ်းၸင်ႇတေၸုၼ်ႉၼႆ။ ပေႃးဢမ်ႇႁူႉၼႆ ဢမ်ႇႁူႉတီႈပွင်ႇမၼ်းၼၼ်ႉ မၼ်းၸုၼ်ႉယၢပ်ႇၼႃႇ။ ၵွပ်ႈပိူဝ်ႈမၼ်းႁၵ်ႉၼႃႇလႄႈ တႃႇမၼ်းတေပွႆႇၽႃႈဝၢင်းလႆႈ ဢၼ်ၶွင်ႁၵ်ႉၼႃႇလႄႈ မၼ်းယၢပ်ႇတႄႉတႄႉ။ ၵူၺ်းၵႃႈ ပေႃးမၼ်းႁူႉတီႈပွင်ႇမၼ်း ႁဝ်းတႄႉႁၵ်ႉမၼ်းယူႇ မၼ်းဢမ်ႇႁၵ်ႉႁဝ်း။ ဢၼ်ၼၼ်ႉၼႃႇ ႁူႉတီႈပွင်ႇမၼ်းၼၼ်ႉၼႃႇ မၼ်းၵိုင်ႇတၢၼ်ႇႁဝ်းႁၵ်ႉမၼ်းသေဢိတ်းဢႃႈ။ ၵွပ်ႈပိူဝ်ႈမၼ်းတိုၼ်းဢမ်ႇႁၵ်ႉႁဝ်းလႃးလႃးၼၼ်ႉၼႃႇ မၼ်းယႃႉၵူႈသၢမ်သႅၼ်းပိူင် ၵမ်းတႅင်းပွင်ႇဢဝ်ပွင်ႇ ႁဝ်းသမ်ႉလူဝ်ႇၵုပ်းၸွမ်းမႄႈ။ ပေႃးမၼ်းတီႈၼႆႈလီ ႁဝ်းသမ်ႉတီႈပုၼ်ႉပွင်ႇ ႁဝ်းလူဝ်ႇၵႂႃႇႁႃၵုပ်းၸွမ်းမႄႈ။ ၼၼ်ႉၼႃႇ ပွင်ႇဢႃႈ မၼ်းဢမ်ႇၸႂ်ႈႁၵ်ႉႁဝ်းၼႃႇ ၼၼ်ႉဝူၼ်ႉတူၺ်း ထတ်းတူၺ်းလီလီဢႃႈ။ ပေႃးမၼ်းႁၵ်ႉႁဝ်းတႄႉ ဢမ်ႇလူဝ်ႇပဵၼ်ဢႃႈ။ ၵွပ်ႈပိူဝ်ႈမၼ်းဢမ်ႇႁၵ်ႉႁဝ်း ႁဝ်းသမ်ႉတေၵုမ်ႇၵႂႃႇႁၵ်ႉမၼ်းၵေႃႈ သေၶိင်ႇသေၶၢဝ်းသေယၢမ်း။ ႁၵ်ႉၵူၼ်းတီႈဢၼ်ပိူၼ်ႈဢမ်ႇႁၵ်ႉၼႆၵေႃႈ တုၵ်ႉၶၵၼ်ၼင်ႇၵဝ်ႇ။ လႆႈၵႂႃႇတုၵ်ႉၶၶၢၼ်ၸႂ်ၵၼ်ၼင်ႇၵဝ်ႇ။ လီၵပ်းၵူၼ်းဢၼ်တီႈပိူၼ်ႈဢမ်ႇလီပၼ်ႁဝ်းၼႆၵေႃႈ တုၵ်ႉၶၶၢၼ်ၸႂ်ၵၼ်ၼင်ႇၵဝ်ႇ။ ဢမ်ႇမီးဢၵျူဝ်းသင်။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈဢမ်ႇႁၵ်ႉၵေႃႈ ႁဝ်းယႃႇပေႁၵ်ႉ။ လူဝ်ႇဝႆႉၸႂ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ၵေႃႈၼႆ တူၺ်းၸႂ်ဢၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် ဢၼ်ၼႆႉႁွင်ႉဝႃႈ ၶဝ်ႈမႃးၼႂ်းတွၼ်ႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းၸႂ်ၼႃႇ ၼႆႉ မိူဝ်ႈလဵဝ် ႁဝ်းမႃးတူၺ်း ယၵ်ႉတူၺ်းၼႂ်းမၢၵ်ႇႁူဝ်ၸႂ်။ ဢမ်ႇၸႂ်ႈဝႃႈ မၢၵ်ႇႁူဝ်ၸႂ် တီႈဢၼ်တဵၼ်ႈယူႇ ပိုၵ်း ပိုၵ်း ပိုၵ်းၼႆႉ ဢမ်ႇၸႂ်ႈ။ ဢၼ်ၼႆႉ တိုၵ်ႉပဵၼ်ယုၵ်ႈယူႇၵူၺ်းၼၼ်ႉ၊ မၼ်းဢမ်ႇၸႂ်ႈပဵၼ်ၸႂ်ၼၼ်ႉ။ မၢၵ်ႇႁူဝ်ၸႂ် ဢၼ်ဝႃႈၼၼ်ႉ ဢၼ်ႁဝ်းႁူႉၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ဢၼ်ထၢတ်ႈႁူႉတူဝ်ၼၼ်ႉၼႃႇ ပဵၼ်မၢၵ်ႇႁူဝ်ၸႂ်။ ဢမ်ႇၸႂ်ႈမၢၵ်ႇႁူဝ်ၸႂ် တီႈယူႇၼႃႈဢူၵ်းၼႆႉ ဢမ်ႇၸႂ်ႈ။ တူၺ်းၸႂ်ဢၼ်ဝႃႈၼၼ်ႉ ယၵ်ႉတူၺ်း ဝူၼ်ႉတူၺ်း ထတ်းတူၺ်းလီလီ ၸႂ်ၼႆႉ မၼ်းပဵၼ်ႁိုဝ်ဝႆႉ။ မိူဝ်ႈလဵဝ်ၼႆႉ ၸႂ်မၼ်းဝူၼ်ႉတၢင်းလင် ၵေႃႈႁူႉႁၼ်ဝႃႈ မၼ်းဝူၼ်ႉတၢင်းလင်။ ၸႂ်တီႈမၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆႉ ၵေႃႈႁူႉဝႃႈ မၼ်းဝူၼ်ႉလွင်ႈတၢင်းၼႃႈ။ ၸႂ်တီႈမၼ်းဝူၼ်ႉသင်လႃးလႃးၼၼ်ႉၼႆႉ ၵေႃႈႁူႉဝႃႈ မၼ်းဝူၼ်ႉသင်လႃးလႃး။ ၸႂ်တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉ ၵေႃႈႁူႉဝႃႈ မၼ်းၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ်။ ပိူၼ်ႈႁွင်ႉတူၺ်းၸႂ်ဝႃႈၼၼ်။ ႁႂ်ႈႁၼ်ၼႂ်းၸႂ်ၼႆႉ ၵွပ်ႈပိူဝ်ႈႁၵ်ႉၼႃႇလိူဝ်ပိူၼ်ႈၼႆႉပဵၼ်တူဝ်၊ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ သမ်ႉပဵၼ်ၸႂ်ၵမ်းလဵဝ်ဢႃႈ။ တူဝ်ၼႆႉႁၵ်ႉၵႃႈႁိုဝ်ၵေႃႈ ဢမ်ႇပႆႇၶိုတ်းဢၼ်ႁဝ်းႁၵ်ႉၸႂ်တိူဝ်ႉ။ ပဵၼ်ႁိုဝ်လႃႇ မၼ်းတႅင်ႈၼိူင်းလႆႈၸိုင် ပေႃးႁဝ်းပဵၼ်ယေႃးၵႃႇတၢင်းၸဵပ်းမႃးၼႆႉ ပဵၼ်ၵႅၼ်ႇသိူဝ်ႇႁႃႉ ပဵၼ်ယဵဝ်ႈဝၢၼ်သီးသူဝ်ႇႁႃႉ ၸိူဝ်းၼႆႉ ပဵၼ်သဵၼ်ႈလိူတ်ႈတိပ်ႇႁႃႉ သဵၼ်ႈလိူတ်ႈမၢၵ်ႇႁူဝ်ၸႂ်ဢမ်ႇလီႁႃႉ ၸိူဝ်းၼႆႉ ပေႃးႁဝ်းၵႂႃႇႁႃသြႃႇဝုၼ်ႇ သြႃႇဝုၼ်ႇဝႃႈ ၽႃႇလႄႈ ပေႃးဢမ်ႇၽႃႇ မိူဝ်းတေတၢႆဢႃႈ။ မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ မိူဝ်းတေတုၵ်ႉၶဢႃႈ မိူဝ်းတေလႆႈဢဝ်ဢွၵ်ႇဢႃႈ ၵမ်းပေႃးယဝ်ႉတၢႆဢႃႈ။ ၵတ်ႉၵႃႈတေလႆႈယွမ်းႁႂ်ႈပိူၼ်ႈၽႃႇ ၵွပ်ႈပိူဝ်ႈသင် ၵူဝ်တၢႆ။ ၵွပ်ႈပိူဝ်ႈၼၼ်ၼႃႇ မၼ်းပျႃးၼႄၽၢင်ႁၢင်ႈဝႃႈ ႁၵ်ႉတူဝ်ၼႆႉ ဢမ်ႇတၼ်းႁၵ်ႉၸႂ်ဝႃႈ။ ၵွပ်ႈပိူဝ်ႈၼၼ် တူၺ်းၸႂ် တီႈဢၼ်ႁဝ်းဝႃႈမႃး မိူဝ်ႈၸဝ်ႉယဝ်ႉၼႆၸိုင် ႁႂ်ႈႁၼ်ၼႂ်းၸႂ်ဝႃႈ ႁႂ်ႈႁၼ်ၼႂ်းၸႂ်ၸိုင် ၸႂ်ၼႆႉ ပေႉၵႂႃႇပေႉမႃး ပေႃးဢမ်ႇထိင်းဢမ်ႇၵုမ်းလႆႈ ၶႂ်ႈပဵၼ်ႁိုဝ်ပဵၼ် ၶႂ်ႈၵႂႃႇလႂ်ၸိုင် ၵႂႃႇၵႂႃႇ မိူၼ်ၼင်ႇလိင်းၼႆႉ မိူၼ်ၼင်ႇလိင်းဢႃႈ ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ တိၵ်းတိၵ်းၼၼ်ႉၼႃႇ လိင်းၼႆႉ။ မိူၼ်ၼင်ႇမတ်ႉၵေႃႈဝႃႈ မိူၼ်ၼင်ႇလိင်းၵေႃႈဝႃႈ ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ။ ၸႂ်ၼႆႉ ဢမ်ႇၸၢင်ႈၵႂႃႇ ႁႂ်ႈႁၵ်ႉတပ်ႉမၼ်းလႆႈ။ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်တၢမ်းၼင်ႇဢၼ်ၵၢင်ၸႂ်မၼ်းၶႂ်ႈပဵၼ် လႅၼ်ႈၵႂႃႇလႅၼ်ႈမႃး။ တူၺ်းတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းၵေႃႈသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ သမ်ႉၶိုၼ်းလူဝ်ႇလႆႈမေႃသွၼ်ၸႂ်ၶိုၼ်းၼိုင်ႈၶိုၼ်းၼႆ ႁႂ်ႈႁၼ်ၼႂ်းၸႂ်တီႈမၼ်းပဵၼ်ယူႇၼၼ်ႉ။ ဝူၼ်ႉၵႂႃႇလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းၵူၺ်းၼင်ႇၵဝ်ႇ။ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်ၼေႃႈ။ ဝႃႈတူၺ်းၸႂ်ယဝ်ႉ ႁႂ်ႈႁၼ်ၼႂ်းၸႂ် ႁၼ်ယဝ်ႉဝႃႈ ၼႂ်းၸႂ်မၼ်းပဵၼ်ႁိုဝ် မၼ်းၵႂႃႇၸိူင်ႉႁိုဝ် မႃးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ပိူၼ်ႈႁွင်ႉဝႃႈ တူၺ်းၼႂ်းမၼ်းယဝ်ႉၼၼ်ႉ။ ႁၼ်တီႈမၼ်းမီးၸႂ်ၼၼ်ႉ ဢေႃႈ ၸႂ်ၼႆႉၵေႃႈ ဢမ်ႇပဵၼ်ၶွင်ၵဝ်တႄႉလူး ဢမ်ႇမီးၵဝ်တႄႉလူး ၼႂ်းၸႂ်ၼႆႉ။ ၸႂ်ၼႆႉၵေႃႈ ပဵၼ်ဢၼတ်ႉတလူးၼႆ။ ၸႂ်ၼႆႉ ဢမ်ႇဢုပ်ႉပိူင်ႇလႆႈၼႆ ပွင်ႇဝႃႈ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ဝႃႈ။ ၼႆႉႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ လႆႈသွင်ဢၼ်ၼၼ်ႉၼႃႇ။ ၵေႃႈၼႆ သၢမ်မႃးၼႂ်း ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်းဢႃႈ။ ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉ မႁႃႇသတိပထၢၼ်ႇၼႆႉ တူၺ်းၸဵပ်း ဢၼ်ဝႃႈ မိူၼ်ႁဝ်းမႃးၼင်ႈတြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇၼေႃႈ။ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ တုၵ်ႉၶတေၵိူတ်ႇဝႆႉ ဢၼ်ဝႃႈၼၼ်ႉ ပေႃးၸဵပ်းၼႆႉ မၼ်းၶဝ်ႈၸႂ်ငၢႆႈၼေႃႈ။ တၢင်ႇၸိူဝ်ႉတၢင်ႇလွင်ႈ မၼ်းၶဝ်ႈၸႂ်ယၢပ်ႇၼႃႇ။ ၸဵပ်းၼႆႉၵေႃႈ မၼ်းၶႂ်ႈၵႂႃႇသဵင်ႈသဵင်ႈဢဝ်ၼႃႇ။ ဝေႇတၼႃႇၼႆႉ ၸဵပ်းမၼ်းၼိုင်ႈဢွၼ်ႁူဝ်ဢဝ်လူး။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းမႃး မၼ်းမႃး မၼ်းမႃးယဝ်ႉၵႂႃႇ။ ၵူၺ်းၵႃႈ မၼ်းႁူႉတွင်း ၸွမ်းသူပ်းၸွမ်းပၢၵ်ႇႁဝ်းၼႆႉ ပိူၼ်ႈဝႃႈၸဵပ်းၼၼ်ႉၼႃႇၼေႃႈ။ တူၺ်းၵႂႃႇတူၺ်းမႃးၼႆ ၸဵပ်းတီႈမၼ်းပဵၼ်ယူႇၼၼ်ႉ တူၺ်းၸဵပ်း ယႃႇပေတူၺ်းလၢႆလၢႆဝႃႈ ႁႂ်ႈႁၼ်ၼႂ်းမၼ်းဝႃႈ ၼႂ်းၸဵပ်းၼႆႉ သမ်ႉမီးထႅင်ႈဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ဢၼ်ဝႃႈၼၼ်ႉ မၼ်းၸဵပ်း ဢၼ်ဝႃႈၼႆႉ ႁိူၼ်းလင်ၼႆႉ ဢၼ်ဝႃႈၼၼ်ႉ မၼ်းၸႂ်ႈယူႇၵေႃႉလဵဝ်ၼၼ်ႉၼႃႇ တီႈပဵၼ်မၼ်း တီႈပွင်ႇမၼ်း မိူၼ်ၼင်ႇ ထမ်ႇမရုံ ဝိႁၢၼ်ႁဝ်းယူႇမိူဝ်ႈလဵဝ်ၼႆႉ ပေႃးႁဝ်းတူၺ်းတၢင်းၼွၵ်ႈၼႆႉ မီးၵူၼ်းယူႇၵေႃႉလဵဝ်ၵူၺ်းယဝ်ႉၼႆၼႃႇ မၼ်းယူႇၵေႃႉလဵဝ်လူးၼႆႉ ယူႇလၢႆၵေႃႉၼႃႇ။ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ ႁၼ်ၼႂ်းၸဵပ်းၼႆႉ ႁၼ်သင်လႃႇ၊ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း ၸၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉ ႁၼ်ၼႂ်းမၼ်းဝႃႈ။ ၼႂ်းၸဵပ်း တီႈမၼ်းႁႄႉႁပ်ႉတပ်ႉဝႆႉၼၼ်ႉ မၼ်းၵေႃႈယင်းမီးၼႂ်းမၼ်းထႅင်ႈဝႃႈ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း ၸၢၼ်ႈ ဢၼ်ႁဝ်းဝႃႈ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉ ပိူၼ်ႈႁွင်ႉဝႃႈ ႁၼ်ၼႂ်းၸဵပ်းဢႃႈ။ ႁၼ်တီႈမၼ်းဢမ်ႇမီးၸဵပ်းဝႃႈ၊ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ ႁၼ်တီႈဢၼ်ၸဵပ်းၼၼ်ႉၵေႃႈ ဢမ်ႇမီးဝႃႈ။ တူၺ်းၵႂႃႇတူၺ်းမႃးၼႆႉ မၼ်းမီးလႆႈတီႈလႂ်လႃႇ။ ပေႃးမၼ်းမီးၼႆႉ မၼ်းလူဝ်ႇၸဵပ်းဢၼ်လဵဝ်ၵၼ်ၼႃႇ၊ ယႃႇပေမီးဢႃႈ ၵႅၼ်ႇ တူင်ႉ တွတ်ႇ ၼဵတ်း ၸၢၼ်ႈၼၼ်ႉ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးဢၼ်ၼႆႉယူႇၼၼ်ႉလႄႈ ၸဵပ်းၼႆႉၵေႃႈ မၼ်းဢမ်ႇမီးတႄႉ၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ် ဝေႇတၼႃႇၼုပတ်ႉသၼႃႇ သတိပထၢၼ်။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ၼႆႉ တူၺ်းထမ်း ႁႂ်ႈႁၼ်ၼႂ်းထမ်းဝႃႈ၊ ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ။ ထမ်းၼႆႉၵေႃႈ ဢမ်ႇမီးၼင်ႇၵဝ်ႇၼႃႇ။ ထမ်းၼႆႉၵေႃႈ ဢမ်ႇတေလႆႈဝၢင်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ ထမ်းၼႆႉ တေလႆႈယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ထမ်းၶွင်ၵဝ်၊ ဢမ်ႇၸႂ်ႈၼင်ႇၵဝ်ႇ။ တူၺ်းထမ်း ဢၼ်ဝႃႈၼၼ်ႉ တူၺ်းႁႂ်ႈႁႂ်ႈမၼ်းႁၼ်ဢၼတ်ႉတဝႃႈ။ ဢၼ်ႁဝ်းဝႃႈမႃးတင်းသဵင်ႈၼႆႉ ႁဝ်းႁၼ်မူတ်းယဝ်ႉလူးၼၼ်ႉ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႃႇ။ ၼၼ်ႉတူၺ်းထမ်းဢၼ်ၼၼ်ႉ ၶိုဝ်းႁၼ်ၼႂ်းထမ်းဢႃႈ ၵမ်းၼႆႉ။ ဢၼ်ၵႂႃႇႁၼ်ၼႂ်းထမ်း ဢၼ်ႁူႉၸၵ်းထမ်း ဢူႈၵူႈသမ်ႇသႅၼ်းပိူင်ၼႆႉ ပဵၼ်သင်လႃႇ၊ ပဵၼ်ဢၼ်ႁူႉဢႃႈ၊ ပဵၼ်ထၢတ်ႈႁူႉဢၼ်ၼၼ်ႉ။ တူၺ်းထမ်း ႁႂ်ႈႁၼ်ၼႂ်းထမ်းၼၼ်ႉၼႃႇ၊ ဢၼ်ႁႂ်ႈႁၼ်ၼႂ်းထမ်း ဢၼ်ႁႂ်ႈႁၼ်ၼႂ်းထမ်းၼႆႉ ပဵၼ်ထၢတ်ႈႁူႉ၊ ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ။ ဢၼ်မၼ်းႁူႉယူႇ တင်းပိုၵ်းတင်းမူတ်းတင်းသဵင်ႈ၊ ဢၼ်မေႃထတ်းသၢင်ယူႇ တင်းပိုၵ်းတင်းမူတ်းတင်းသဵင်ႈၼႆႉၵေႃႈ ၼႆႉၵေႃႈ ဢမ်ႇၸႂ်ႈၵဝ်ၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်ႁူႉယူႇၼႆႉၵေႃႈ ဢမ်ႇၸႂ်ႈဝႃႈၼၼ်။ ၸင်ႇဝႃႈ ထၢတ်ႈတင်းမူတ်းတင်းသဵင်ႈၼႆႉ မၼ်းမီးထၢတ်ႈလိၼ် ၼမ်ႉ လူမ်း ၾႆး၊ ထၢတ်ႈဝႃႇယေႃးထၢတ်ႈ၊ တေႇၸေႃးထၢတ်ႈ၊ ဢႃႇပေႃးထၢတ်ႈ၊ ပထဝီႇထၢတ်ႈ၊ ယဝ်ႉၵေႃႈ သုၺ်ႇၺထၢတ်ႈ၊ ယဝ်ႉၵေႃႈ ထၢတ်ႈႁူႉ။ ထမ်ႇမ ဢၼ်ဝႃႈၼၼ်ႉ ဢၼ်ႁူႉထမ်း ဢၼ်ဝႃႈၼၼ်ႉ မၼ်းပဵၼ်ထၢတ်ႈႁူႉၼၼ်ႉၼႃႇ။ ၺၢၼ်ႇၵေႃႉႁူႉၵေႃႈ လူဝ်ႇၵွႆပႅတ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ တူၺ်းထမ်း ႁႂ်ႈႁၼ်ၼႂ်းထမ်း၊ ႁၼ်တီႈဢၼ်မၼ်းဢမ်ႇမီးထမ်း။ မၢင်ပွၵ်ႈသမ်ႉဝႃႈ ႁဝ်းမီးထမ်းယဝ်ႉလူး၊ ႁဝ်းမီးတြႃးယဝ်ႉလူး၊ ႁဝ်းႁူႉမူတ်းမူတ်းသဵင်ႈသဵင်ႈယဝ်ႉလူး၊ ဢၼ်ၼၼ်ႉၵေႃႈ ယင်းတိုၵ်ႉမီးမႃႇၼယူႇ။ ၵွပ်ႈပိူဝ်ႈ ဢၼ်ႁူႉယူႇ တင်းမူတ်းတင်းသဵင်ႈၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ပဵၼ်ဢၼတ်ႉတ။ ၼႆႉပိူၼ်ႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်။ မၼ်းမိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ယူႇဝႆႉတီႈလွႆၵိၸၵုတ်ႈၼၼ်ႉၼႃႇ၊ ၸင်ႇမီး လၢၼ်ၸၢႆးမၼ်း မႃးထၢမ်ပျႅတ်ႉသၼႃႇ တီႈၽြႃးပဵၼ်ၸဝ်ႈ၊ ၵွပ်ႈပိူဝ်ႈ မႃႇၼမၼ်း ယႂ်ႇႁႅင်းၼႃႇလႄႈ ဝႆႈသႃထိုင် ႁုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈၶႃႈ။ မၼ်းၵေႃႈဝႆႈၵေႃႈ မၼ်းယုမ်ႇတႄႉတႄႉၼၼ်ႉၼႃႇ၊ မၼ်းၶႂ်ႈပျႃးသၼ်ႇတႃႉၼၼ်ႉၼႃႇ၊ မဵဝ်းၵူၼ်းပၵ်းၵတိုၼ်းၼၼ်ႉၼႃႇၼေႃႈ။ ၼင်ႈၶတိတီႈထၢမ်မၼ်းၼႃႇ။ သြႃႇၵေႃႉလႂ်ၵေႃႈယဝ်ႉဢႃႈ၊ ၶူးသွၼ်ထမ်းၵေႃႉလႂ်ၵေႃႈယဝ်ႉဢႃႈ၊ ဢၼ်ၶဝ်သင်ႇၶဝ်သွၼ်ၼၼ်ႉ ၶႃႈဢမ်ႇလႆႈၸႂ်ဢၼ်ဝႃႈ၊ ဢမ်ႇထုၵ်ႇၸႂ်ၶႃႈဢၼ်ဝႃႈ၊ ဢမ်ႇပေႃးၸႂ်ၶႃႈဢၼ်ဝႃႈ။ ပွင်ႇဝႃႈ တီႈၽြႃးပဵၼ်ၸဝ်ႈသွၼ်ယူႇၵေႃႈ ၶႃႈၵေႃႈဢမ်ႇပေႃးၸႂ်ၼႃႇ၊ မၼ်းၶႂ်ႈဝႃႈၸိူင်ႉၼၼ်ၵူၺ်း၊ ၵူၺ်းၵႃႈ ဢမ်ႇႁတ်းဝႃႈ၊ မၼ်းၶႂ်ႈဝႃႈၶိတ်ႈ ၶႂ်ႈဝႃႈပၢႆႉဢဝ်ၼၼ်ႉၼႃႇ၊ ပေႃးတေဝႃႈ ဢမ်ႇၵူဝ်ၽြႃးၼၼ်ႉၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈတႄႉ ဢမ်ႇမီးၽႂ်ၸၢင်ႈဝႃႈၸၢင်ႈလႆႈလူး၊ ၵူၺ်းၵႃႈ မၼ်းၵေႃႈဢမ်ႇႁတ်းလၢတ်ႈၸိူင်ႉၼၼ်ၵႃႈ ၵေႃႈဝႃႈ ၶွင်ၼႃႉမၼ်းၵေႃႈ မႃးၶဝ်ႈၼႂ်းသႃႇသၼႃႇ မိူၼ်ၸဝ်ႈသႃႇရိပုတ်ႉတရႃႇ၊ ၵူၺ်းၵႃႈ မၼ်းၵေႃႈတေဢမ်ႇပေႃးၸႂ်သင်ၵေႃႈဢမ်ႇႁူႉ၊ မၼ်းဢမ်ႇလႆႈၸႂ်ၵေႃႈဝႃႈ ဢၼ်ပိူၼ်ႈသင်ႇသွၼ်ၼၼ်ႉ သြႃႇပႃးလႂ် လတ်ႉထိဢၼ်လႂ်ၼႆ ၵိူင်းဢၼ်လႂ်ၵေႃႈ ႁႂ်ႈပေႃးၸႂ်ၼႆႉ ဢမ်ႇမီးၵေႃႈ ဢမ်ႇထုၵ်ႇၸႂ်မၼ်းၼႆၵေႃႈဝႃႈ။ ပွင်ႇဝႃႈ ဢၼ်ၽြႃးပဵၼ်ၸဝ်ႈသွၼ်ယူႇမိူဝ်ႈလဵဝ်ၼႆႉၵေႃႈ ၶႃႈၵေႃႈဢမ်ႇပေႃးၸႂ် ၶႂ်ႈဝႃႈၸိူင်ႉၼၼ်။ ၵေႃႈၼႆ ၽြႃးပဵၼ်ၸဝ်ႈသမ်ႉတွပ်ႇၸိူင်ႉလႃႇ ၸႂ်ဢၼ်တီႈမႂ်းဢမ်ႇပေႃးၸႂ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ မႂ်းဢမ်ႇလူဝ်ႇထုၵ်ႇပေႃးၸႂ်ဝႃႈ၊ ဢၼ်မႂ်းဢမ်ႇပေႃးၸႂ်ပိူၼ်ႈၼၼ်ႉၵေႃႈ ဢၼ်မႂ်းႁူႉၸိူင်ႉၼၼ်ၵေႃႈ ဢၼ်ၼၼ်ႉၵေႃႈ မႂ်းယႃႇပေပေႃးၸႂ်ဝႃႈ၊ မႂ်းၵေႃႈဢမ်ႇထုၵ်ႇလီထုၵ်ႇၸႂ်မႂ်းဝႃႈၼၼ် ဝႃႈၸိူင်ႉၼၼ်ၵူၺ်း။ ပေႃးဝႃႈၸိူင်ႉၼၼ်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ ဝူၼ်ႉ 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 ဝူၼ်ႉၵႂႃႇၵေႃႈ ပေႃးမႃးႁူႉ ပိူၼ်ႈႁွင်ႉပဵၼ်ထၢတ်ႈႁူႉၼၼ်ႉၼႃႇ။ ဢၼ်တူဝ်ႁူႉယူႇမိူဝ်ႈလဵဝ် ဢၼ်ၵေႃႈပိူဝ်ႈ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းမီးၺၢၼ်ႇပိင်ႇၺႃႇၼႆႉ မၼ်းၵုမ်ႇၵႂႃႇဝူၼ်ႉ ဝူၼ်ႉ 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 ၵႆႉဝူၼ်ႉၼိူဝ်လႄႈ မၼ်းပဵၼ်ႁိုဝ်ၼေႃႈ ဢမ်ႇပဵၼ်ႁိုဝ်ၼေႃႈ ၸိူင်ႉၼႆ မၼ်းၵေႃႈဢဝ်ထၢတ်ႈႁူႉတူဝ်ၼႆႉ ႁူႉၵႂႃႇမူတ်းမူတ်းသဵင်ႈသဵင်ႈၼၼ်ႉလႄႈ ၵွပ်ႈပိူဝ်ႈဢၼ်ႁူႉၼႆႉၵေႃႈ မၼ်းၵေႃႈသမ်ႉပဵၼ်တူဝ်ဢၼ်ႇတရႄႇၶွင်ဝိပသ်သၼႃႇၼင်ႇၵဝ်ႇ။ ဢၼ်ႁူႉယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ ဢမ်ႇမီးသင်တႄႉ ပဵၼ်ဢၼတ်ႉတႃႇၵူၺ်း။ ဢၼ်မၼ်းႁူႉယူႇၼႆႉၵေႃႈ ပေႃးမၼ်းပွင်ႇၸႅင်ႈလႅင်းၸႂ်ၼႆ ၸဝ်ႈသႃႇရိပုတ်ႉတရႃႇ မၼ်းၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇတီႈၼၼ်ႈ။ ၵေႃႈၼႆၵေႃႈ ပဵၼ်လၢၼ်ၸင်ႇလႆႈယုမ်ႇယမ်ၵိူဝ်းလီ ဝႆႈသႃထိုင် ရတၼႃႇ ၽြႃး တြႃး သင်ႇၶႃႇ ႁိုဝ် တွင်းတၵႃႇဝႆႉဝႃႈ ၶႃႈၼႆႉပဵၼ် ဢုပႃႇသၵၵေႃႉၼိုင်ႈ ပရႃႇဝၼႃႇပဵၼ် ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႃႇ။ ၵွပ်ႈပိူဝ်ႈၼၼ် ၼႆႉႁွင်ႉဝႃႈ မႁႃႇသတိပထၢၼ်ႇ။ ၼႆႉမၼ်းမီးယူႇသီႇဢၼ်ၼႃႇ။ ၼႂ်းမႁႃႇသတိပထၢၼ်ႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်မႁႃႇသတိပထၢၼ်ႇ တီႈပဵၼ်ပရမတ်ႉ။ မၼ်းၼႄၼမ်ႉၼႄတူဝ်လႆႈ၊ မၼ်းလူဝ်ႇလႆႈၵႂႃႇၵႂႃႇမႃးမႃး၊ မၼ်းလူဝ်ႇယၵ်ႉဢၼ်လႂ်ဢၼ်ၼိုင်ႈ၊ လူဝ်ႇလႆႈယၵ်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇၵေႃႈ လူဝ်ႇတူၺ်းတူဝ်တိၵ်းတိၵ်း၊ လူဝ်ႇၵႂႃႇလူဝ်ႇပႆ လူဝ်ႇယၵ်ႉတူၺ်းတူဝ်ၸဝ်ႈၵဝ်ႇတိၵ်းတိၵ်းၵူၺ်းၼႆ မၼ်းလႆႈဢၼ်လဵဝ်ၵူၺ်း။ ပေႃးဢမ်ႇၸႂ်ႈၵေႃႈ တေတူၺ်းၸႂ်ၼႆၵေႃႈ တူၺ်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းၼႆ မၼ်းၵေႃႈလႆႈဢၼ်လဵဝ်ၵူၺ်းၼၼ်ႉ။ ၼၼ်ႉၵေႃႈ ယၵ်ႉတူၺ်းဝေႇတၼႃႇ ၸဵပ်းယဝ်ႉလႄႈသင် သႅပ်ႇယဝ်ႉလႄႈသင် မႆႈယဝ်ႉၵေႃႈ မၼ်းၵေႃႈတူၺ်းၸဵပ်းဢၼ်လဵဝ်ၵူၺ်းၼၼ်ႉ။ ၼၼ်ႉၵေႃႈ ယၵ်ႉတူၺ်းထမ်ႇမၼႆၵေႃႈ ဝူၼ်ႉထတ်းၵႂႃႇလွင်ႈထမ်ႇမ တင်းမူတ်းတင်းသဵင်ႈလႄႈသင်ၼႆ ၼၼ်ႉၵေႃႈ လႆႈထမ်းဢၼ်ၼိုင်ႈဢၼ်လဵဝ်ၵူၺ်း။ မၼ်းသႃမၢတ်ႈတႃႇတေမႃးၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ်လႆႈ။ ၵူၺ်းၵႃႈ ၼႂ်းမႁႃႇသတိပထၢၼ်ႇ ၼႂ်းပရမတ်ႉတႄႉတႄႉ လၢႆးဢၼ်ႁဝ်းလႆႈမႃးႁဵတ်းဢၼတ်ႉတတႄႉတႄႉၼႆႉ ပေႃးႁဝ်းၼင်ႈၵႂႃႇယဝ်ႉၼႆ မၼ်းတိုၼ်းပဵၼ်မႁႃႇသတိပထၢၼ်ႇ တင်းသီႇဢၼ်ၵမ်းလဵဝ်။ ၵွပ်ႈပိူဝ်ႈမၼ်းပဵၼ်ရူႇပထမ်းလႄႈၼႃႇမထမ်းၼႃႇ။ ရူႇပထမ်းၵေႃႈ မၼ်းပဵၼ်ၵႃႇယႃႇၼုပသ်သၼႃႇသတိပထၢၼ်ႇ၊ ၼႃႇမထမ်းၼၼ်ႉၼႆႉၵေႃႈ ပဵၼ်ၸိတ်ႉတ ဝေႇတၼႃႇ ထမ်ႇမ ဢၼ်ၼႆႉ သၢမ်တူဝ်ၼႆႉ ပဵၼ်ၼႃႇမထမ်း။ ၼႂ်းရူႇပထမ်းၼၼ်ႉ မၼ်းၵေႃႈပဵၼ်တူဝ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ တီႈဢၼ်ႁဝ်းၼင်ႈၼႆႉ။ ၵွပ်ႈပိူဝ်ႈၼၼ် ပေႃးဢဝ်ၼႂ်းႁဵတ်းၵၢၼ်မၼ်းၼႆၼႆႉ မၼ်းၸင်ႇတေပဵၼ်မႁႃႇသတိပထၢၼ်ႇ ၸုပဵၼ်ဢၼ်ၼိုင်ႈဢၼ်လဵဝ် ယၵ်ႉတူၺ်းလႆႈပဵၼ်ဢၼ်ၼိုင်ႈဢၼ်လဵဝ်လႆႈ။ မၼ်းတိုၼ်းၵႂႃႇၸွမ်းၵၼ်ယူႇတိၵ်းတိၵ်း ၼႂ်းမႁႃႇသတိပထၢၼ်ႇသီႇပိူင်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတိတ်းၸပ်းၵပ်းယူႇ တီႈဢၼ်မေႃပွႆႇၽႃႈဝၢင်းပႅတ်ႈ ႁူႉဢၼ်တၼ်းၸွမ်းသၽႃႇဝ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၸႅင်ႈၸႅင်ႈလႅင်းလႅင်းလီလီယဝ်ႉၼႆၸိုင် တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ႁူႉယူႇတင်းမူတ်းတင်းသဵင်ႈ တီႈႁူႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉၵေႃႈ မၼ်းပဵၼ်ဢၼတ်ႉတ။ တေႃႇထိုင်ပေႃးဝၢင်းဢၼ်ႁူႉလႆႈၼၼ်ႉၼႃႇ။ မၢင်ပွၵ်ႈၼႆႉ မၼ်းဝၢင်းဢၼ်ႁူႉလႆႈၼႃႇ။ မၼ်းၵေႃႈဝၢင်းတူဝ် ၵွပ်ႈပိူဝ်ႈမၼ်းမီးတူဝ်ႁူႉ မၼ်းယင်းပိုင်ႈဢိင်တူဝ်ႁူႉယူႇ။ ၵူၺ်းၵႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉတႄႉၵေႃႈ တူဝ်ႁူႉၼႆႉၵေႃႈ တေဢမ်ႇလႆႈမီးဝႃႈ။ ပေႃးထိုင်မၼ်းတေၸမ်ယဝ်ႉတူဝ်ႈၵႂႃႇ ၵၢၼ်ၵႂႃႇ ၵူၺ်းၵႃႈ မိူဝ်ႈယင်း ဢမ်ႇပႆႇႁဵတ်းၵၢၼ်မၼ်းလႆႈတိူဝ်ႉၼႆၵေႃႈ သမ်ႉတေလႆႈပိုင်ႈၼင်ႇၵဝ်ႇ။ မိူၼ်ၼင်ႇၵူၼ်းၽၢႆးႁိူဝ်း မိူဝ်ႈဢမ်ႇပႆႇထိုင်ၾင်ႇၵႃႈ ၵႃႈတေလႆႈၸႂ်ႉၽၢႆးယူႇ တေလႆႈၸႂ်ႉႁိူဝ်းၵႂႃႇ။ ၵႃႈၼႆႉ ပေႃးမၼ်းထိုင်ၾင်ႇယဝ်ႉၵေႃႈ ဢမ်ႇၸမ်ပဵၼ်ဢႃႈ ဢမ်ႇလူဝ်ႇၸႂ်ႉဢႃႈ ႁိူဝ်းၼႆႉ။ ပေႃးမၼ်းထိုင်ယဝ်ႉၵေႃႈ မၼ်းမီးဢလူဝ်ႇသင် တႃႇတေၸႂ်ႉဢဝ်ဝႃႈ ႁိူဝ်းၼၼ်ႉ။ ၵူၺ်းၵႃႈ မိူဝ်ႈယင်းဢမ်ႇပႆႇထိုင် ၵႃႈၵႃႈတေလႆႈၽၢႆးႁိူဝ်း ၵႃႈၵႃႈတေလႆႈႁိူဝ်းလႄႈ ၶီႇၼႂ်းႁိူဝ်းလႄႈ ၽၢႆးၵႂႃႇၼင်ႇၵဝ်ႇ။ ပေႃးၵႂႃႇႁွတ်ႈထိုင်ၵုၼ်တၢင်းပုၼ်ႉယဝ်ႉၼႆၵေႃႈ ႁိူဝ်းလႄႈသင် မႆႉၽၢႆးၵေႃႈ ၵႃႈၵႃႈတေလႆႈဝၢင်းပႅတ်ႈဢႃႈ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ် တီႈပွင်ႇမၼ်း ဢၼ်ထၢတ်ႈႁူႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉယဝ်ႉၼႆၸိုင် ၼႆႉ ၽဝၸၢတ်ႈတၢင်းၼႃႈ ဝႃႈၼၼ်ႉ တႃႇတေတူၵ်းတႅမ်ႇတူၵ်းယေႃႇ တႃႇတေလၼ်ႇလူင်းတၢင်းတႂ်ႈ ဢၼ်ဝႃႈၼၼ်ႉ တိုၼ်းပဵၼ်လႆႈဢႃႈ။ မၼ်းတိုၼ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈပိူင်လဵဝ် ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင် ၵေႃႉဢၼ်ၶိုၼ်ႈတိၵ်းတိၵ်း တိုၼ်းမီးတႃႇတေလူင်းထႅင်ႈယဝ်ႉ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼ်ဝႃႈၼႃႈသီႇၼႃႈ ဢၼ်ဝႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇ ပေႃးၵႆႉၽိုၵ်းၵႆႉၵျၢင်ႉတိုဝ်းၵမ်ၼၼ်ႉ ပေႃးႁဝ်းဢမ်ႇၽိုၵ်းဢမ်ႇၵျၢင်ႉတိုဝ်းၵမ်ၼႆတႄႉ မၼ်းထွႆလင်ၶိုၼ်းၼႃႇ၊ မၼ်းပဵၼ်ၼႃႈသီႇၼႃႈ၊ မၼ်းပဵၼ်တၢင်းလင်သီႇဢၼ်ယဝ်ႉ၊ မၼ်းပဵၼ်မေႃႈသီႇမေႃႈပႅတ်ႈယဝ်ႉၼၼ်ႉ။ မၼ်းထွႆပွၵ်ႈၶိုၼ်းမိူင်းတၢင်းလင်ဢႃႈ၊ သမ်ႉမီးသီႇၼင်ႇၵဝ်ႇ။ တုၵ်ႉၵတိပုင်ႇ သီႇပုင်ႇၼၼ်ႉၼႃႇ၊ သတ်းတိရိတ်ႉသၢၼ်ႇ ပဵတႃႇ ဢသုရၵၢႆႇ ၼႃးရၢႆးၼၼ်ႉၼႃႇ၊ သမ်ႉပွၵ်ႈၶိုၼ်းတၢင်းလင်သီႇၼင်ႇၵဝ်ႇ။ တီႈၼိုင်ႈ တီႈၼိုင်ႈ တေလႆႈၵႂႃႇၼၼ်ႉ။ ပဵၼ်သတ်းတိရိတ်ႉသၢၼ်ႇၼႆၵေႃႈ တိုၼ်းတေလႆႈပဵၼ်ပဵတႃႇ၊ ပဵၼ်ပဵတႃႇၼႆၵေႃႈ တိုၼ်းတေပဵၼ်ဢသုရၵၢႆႇ၊ ပဵၼ်ဢသုရၵၢႆႇၼႆၵေႃႈ တိုၼ်းတေတူၵ်းၼႃးရၢႆးမၢၼ်ႇမၢၼ်ႇ တၢင်းလင်ႁဝ်းၼၼ်ႉ။ ပေႃးႁဝ်းထွႆၵေႃႈတူၵ်းဢႃႈ၊ မိူၼ်ႁဝ်းၶီႇႁိူဝ်းဢႃႈ၊ ပေႃးႁဝ်းဝႅၼ် ယင်းပႆႇထိုင်ၾင်ႇၼႆၵေႃႈ ႁဝ်းဝႅၼ်တူၵ်းၵေႃႈ ႁူႉဝႃႈၸူမ်ဢႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ် သိုပ်ႇၵႂႃႇတၢင်းၼႃႈတိၵ်းတိၵ်းၼႆၸိုင် ၼႃႈသီႇၼႃႈဝၼ်း ၼႃႈလိူၼ် ၼႃႈပီ ၼႃႈၸၢတ်ႈၼႃႈ ၼႃႈၼိုင်ႈၼႃႈၼိုင်ႈၵေႃႈ တိုၼ်းတေထိုင်မၢၼ်ႇမၢၼ်ႇ၊ တိုၼ်းတေပဵၼ်မၢၼ်ႇမၢၼ်ႇ၊ တိုၼ်းတေလႆႈမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ ထိုင်တီႈ ၸိမ်းၵိူဝ်မၼ်းယဝ်ႉ ၵိၼ်တူဝ်မၼ်းယဝ်ႉ သမ်ႉၶိုၼ်းလူဝ်ႇလၢင်ႉဝၢၼ်ႇ၊ ပေႃးလၢင်ႉဝၢၼ်ႇယဝ်ႉၵေႃႈ သမ်ႉၶိုၼ်းတေလႆႈငူပ်ႉဝၢၼ်ႇၼၼ်ႉၼႃႇၼေႃႈ။ ၼႆႉႁဝ်းၵေႃႈတေလၢင်ႉဝၢၼ်ႇ၊ ပေႃးလၢင်ႉယဝ်ႉ ႁဝ်းတေငူပ်ႉဢႃႈ။ ၼႆႉၵေႃႈ မိူၼ်ႁဝ်းတေလၢင်ႉဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁဝ်းပေႃးႁူႉ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ထမ်းၸႂ်ႁူႉႁူႉဝႃႈမၼ်းပဵၼ်ဢၼတ်ႉတ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇတင်းသဵင်ႈၼႆႉ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ပေႃးယဝ်ႉၼႆၵေႃႈ ႁဝ်းၵေႃႈတေတၢပ်ႈ ပေႃးႁဝ်းလၢင်ႉဢဝ်ၵေႃႈ ႁဝ်းၵေႃႈလူဝ်ႇၶူပ်ႉဝၢၼ်ႇ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။